ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သိုၵ်းမၢၼ်ႈၸီႉသင်ႇသိုၵ်းတဢၢင်း ႁႂ်ႈထွႆဢွၵ်ႇၼႂ်းသီႇဝဵင်း၊ ပၢင်တိုၵ်းတီႈမိူင်းပၢႆး သိုၵ်းမၢၼ်ႈတၢႆဢမ်ႇယွမ်း 10 ၵေႃႉ၊ ၵူၼ်းပိုၼ်ႉတီႈၵူတ်ႉၶၢႆ တုၵ်းယွၼ်းသိုၵ်းၶႄႇၵူဝ်းၵၢင်ႉ ႁႂ်ႈပိုတ်ႇၶိုၼ်းႁူင်းႁဵၼ်း၊ ႁႅင်းၵၢၼ်ၸုမ်းၵူၼ်းၼုမ်ႇမိူင်းမၢၼ်ႈ ႁဵတ်းႁၢႆႉတေႃႇၵူၼ်းထႆး ထုၵ်ႇတီႉၺွပ်းဝႆႉမွၵ်ႈ 10 ၵေႃႉ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၵိၼ်ယႃႈပိုၼ်ႉမိူင်း ဢမ်ႇၼၼ် ယႃႈၸွမ်ၵွမ်ႇၼႆႉ မီးၽေးယူႇႁိုဝ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၼႂ်းဝူင်ႈၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းမၢၼ်ႈယိုတ်းမိူင်းတင်း သိုၵ်းတဢၢင်း TNLA ႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ တီႈမိူင်းၶႄႇ။ ၾၢႆႇသိုၵ်းမၢၼ်ႈ ၸီႉသင်ႇသိုၵ်းတဢၢင်း ႁႂ်ႈထွႆဢွၵ်ႇပၼ်ထႅင်ႈ သီႇဝဵင်း ဢၼ်ယိုတ်းၵုမ်းဝႆႉ ဝႃႈၼႆ။ သိုၵ်းမၢၼ်ႈတင်း သိုၵ်းတဢၢင်း ႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ တီႈဝဵင်းၶုၼ်းမိင်း မိူင်းၶႄႇ ၼႂ်းဝၼ်းထီႉ 12 လႄႈ 13 လိူၼ်မေႇ။ ၾၢႆႇသိုၵ်းမၢၼ်ႈ ပဵၼ်ၸွမ်သိုၵ်း ၵူဝ်ႇၵူဝ်ႇဢူး ၽူႈၵွၼ်းၾၢႆႇငူပ်ႉငီႉ တပ်ႉသိုၵ်းမၢၼ်ႈ တပ်ႉၼမ်ႉ တပ်ႉလူမ်း တပ်ႉလိၼ် ၽူႈတၢင်တူဝ်မိူင်းၶႄႇၼႆႉၵေႃႈ ၶဝ်ႈႁူမ်ႈၸွမ်း။ သီႇဝဵင်း ဢၼ်သိုၵ်းမၢၼ်ႈၸႂ်ႉသိုၵ်းတဢၢင်းထွႆဢွၵ်ႇၼႆႉသမ်ႉ ပဵၼ်ဝဵင်းၼမ်ႉၶမ်း ၼမ်ႉတူႈ မိူင်းလူင် လႄႈ ဝဵင်းမိူင်းငေႃႉ။ ပဵၼ်ဝဵင်းဢၼ်သိုၵ်းတဢၢင်း ႁူမ်ႈတင်းၸုမ်းဢူၺ်းလီပွတ်းႁွင်ႇသေ ယိုတ်းၵုမ်းလႆႈဝႆႉ ၽွင်းၽႅၼ်ယၢၼ်သိုၵ်း 1027။ တပ်ႉသိုၵ်းမၢၼ်ႈလၢတ်ႈဝႃႈ ႁႂ်ႈထွႆဢွၵ်ႇၼႂ်းၶၢဝ်းတၢင်း 1 လိူၼ် ဝႃႈၼႆ။ လွင်ႈသိုၵ်းတဢၢင်းတင်း သိုၵ်းမၢၼ်ႈ ႁူပ်ႉထူပ်းၵၼ်ၼႆႉ တင်းသွင်ၾၢႆႇ ပႆႇပိုၼ်ၽၢဝ်ႇပဵၼ်တၢင်းၵၢၼ်သင်။ ၼႂ်းပၢႆးႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ သိုၵ်းတဢၢင်း ဢဝ်ႁၢႆးသိုၵ်း သိုၵ်းမၢၼ်ႈ ပၢၵ်ႇပၢႆ ပွႆႇလွတ်ႈပၼ်ၶိုၼ်း တီႈဝဵင်းၵျွၵ်ႉမႄး။ မိူဝ်ႈလိူၼ်မၢတ်ႉၶျ်ပူၼ်ႉမႃးၼႆႉသမ်ႉ သိုၵ်းတဢၢင်း လႆႈထွႆဢွၵ်ႇဝဵင်းၵူတ်ႉၶၢႆ လႄႈ တီႈပႃႇႁလၵ်း မူႇၸေႊ ပၼ်သိုၵ်းၶႄႇၵူဝ်းၵၢင်ႉၵုမ်းၵမ်။ ဝၢႆးလင်ၼၼ်ႉ ၼႃႈတီႈသိုၵ်းတဢၢင်းၵုမ်းၵမ်ၼႆႉ ၵိုတ်းဝႆႉ ႁူၵ်းဝဵင်း။ ယၢမ်းလဵဝ် တပ်ႉသိုၵ်းမၢၼ်ႈ ၸီႉသင်ႇႁႂ်ႈထွႆဢွၵ်ႇထႅင်ႈ သီႇဝဵင်း ဝႃႈၼႆ။ ပၢင်တိုၵ်းသိုၵ်းမၢၼ်ႈယိုတ်းမိူင်း တင်းၸုမ်းလုၵ်ႉၽိုၼ်ႉ တီႈၼႂ်းၸႄႈဝဵင်းမိူင်းပၢႆး လႅၼ်လိၼ်တႆးယၢင်းလႅင်ၼႆႉ ၽၢႆႇသိုၵ်းမၢၼ်ႈတၢႆ ဢမ်ႇယွမ်း 10 ၵေႃႉၼႆ ၽူႈမီးပုၼ်ႈၽွၼ်း တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF လၢတ်ႈၼႄၼင်ႇၼႆ။ တပ်ႉသိုၵ်းမၢၼ်ႈၼႆႉ လုၵ်ႉတီႈဝဵင်းမိူင်းပၢႆးသေ ထူဝ်းသိုၵ်းၵႂႃႇၼွၵ်ႈဝဵင်း ၼႂ်းဢိူင်ႇၼႂ်းဝၢၼ်ႈလႄႈ ၼႂ်းၵၢင်လိူၼ်မေႇၼႆႉ လႆႈပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းယၢင်းလႅင် KNDF လၢႆလၢႆၵမ်း ဝႃႈၼႆ။ ဝၢႆးပၢင်တိုၵ်းၼႆႉ ၽၢႆႇသိုၵ်းမၢၼ်ႈတၢႆ ဢမ်ႇယွမ်း 10 ၵေႃႉ ယိုတ်းလႆႈပႃး ၶိူင်ႈၵွင်ႈၵၢင်ႇၵမ်ႈၽွင်ႈၼႆ ၽူႈမီးပုၼ်ႈၽွၼ်း သိုၵ်းယၢင်းလႅင် KNDF ယိုၼ်ယၼ်တွပ်ႇဝႆႉတီႈသိုဝ်ႇ DVB ၼင်ႇၼႆ။ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉသေ ၽၢႆႇတပ်ႉသိုၵ်းမၢၼ်ႈတႄႉ ဢမ်ႇပိုၼ်ၶၢဝ်ႇဢွၵ်ႇသင်။ ယူႇတီႈၸုမ်းႁဝ်းၶႃႈၵေႃႈ ပႆႇၸၢင်ႈယိုၼ်ယၼ်တႅတ်ႈတေႃး။ မိူဝ်ႈၵၢင်ပီ 2025 ပူၼ်ႉမႃးၼႆႉတႄႉ လုၵ်ႉတီႈသဵၼ်ႈတၢင်းၽၢႆၶုၼ် ပၢင်လွင်းသေ တပ်ႉသိုၵ်းမၢၼ်ႈ ထူဝ်းသိုၵ်းလေႃႇတိုၵ်း ၸုမ်းလုၵ်ႉၽိုၼ်ႉယဝ်ႉ ယိုတ်းၵုမ်းလႆႈၶိုၼ်း ဝဵင်းမိူင်းပၢႆး။ ဝၢႆးလင်ၼၼ်ႉ သိုပ်ႇထူဝ်းသိုၵ်းၶွၵ်ႈၸူးဝဵင်းမိူင်းပၢႆးထႅင်ႈသေ လႆႈပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉ။ ၼႂ်းႁူဝ်ပီ 2026 ၼႆႉ ၼွၵ်ႈလိူဝ်ဝဵင်းမိူင်းပၢႆးယဝ်ႉ တီႈၼႂ်းၸႄႈဝဵင်းတီႇမူၵ်ႉသူဝ်ႇ ၾရူႇသူဝ်ႇ လႄႈ ၽႃႇသွင် ၼႂ်းမိူင်းယၢင်းလႅင်ၵေႃႈ တပ်ႉသိုၵ်းမၢၼ်ႈ ထူဝ်းသိုၵ်းႁၢဝ်ႈႁႅင်းလႄႈ လႆႈပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉဝႆႉ ဝႃႈၼႆ။ ၼႂ်းႁူဝ်လိူၼ်မေႇၼႆႉ သိုၵ်းၶႄႇၵူဝ်းၵၢင်ႉ MNDAA ဢၼ်ပၵ်းတပ်ႉဝႆႉတီႈဝဵင်းပၢင်သၢႆး လႅၼ်လိၼ်တႆးၶႄႇ ၸီႉသင်ႇၵူၼ်းမိူင်းပိုၼ်ႉတီႈ ၵူႈၸၢဝ်းၶိူဝ်း ႁႂ်ႈၶဝ်ႈႁၢပ်ႇၵၢၼ်သိုၵ်း ၼႂ်းတပ်ႉသိုၵ်းၶႄႇၵူဝ်းၵၢင်ႉ ၵူႈႁိူၼ်း ဝႃႈၼႆ။ ၸဵမ်မိူဝ်ႈသိုၵ်းၶႄႇၵူဝ်းၵၢင်ႉ ၶဝ်ႈၵုမ်းဝဵင်းပၢင်သၢႆးၼၼ်ႉ တဵၵ်းၶၢၼ်းၵဵပ်းသိုၵ်းမႃးႁၢဝ်ႈႁႅင်း ႁိူၼ်းလႂ်မီးလုၵ်ႈၸၢႆးလုၵ်ႈယိင်း ဢၼ်ဢႃႇယုတဵမ် 18 ပီယဝ်ႉၼၼ်ႉ သိုၵ်းၶႄႇၵူဝ်းၵၢင်ႉ ဢဝ်ၶူဝ်းသိုၵ်းၶဝ် မႃးပၼ်ထိုင်ႁိူၼ်းသေ ႁႂ်ႈပုတ်ႈၶူဝ်းၵႂႃႇပႂ်ႉၵဵတ်ႉလၢၼ်ႇၶဝ်ၵမ်းသိုဝ်ႈ။ ၸိူဝ်းပဵၼ်ႁိူၼ်းၸၢဝ်းၶႄႇတႄႉ ဢမ်ႇလွတ်ႈသေႁိူၼ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ လွင်ႈသိုၵ်းၶႄႇၵူဝ်းၵၢင်ႉ ၵဵပ်းသိုၵ်းထႅင်ႈယၢမ်းလဵဝ်ၼႆႉသမ်ႉ ပဵၼ်ၵၢၼ်ႁွင်ႉဢဝ်ၶိုၼ်းၵူၼ်းသိုၵ်းၵဝ်ႇ ဢၼ်ယၢမ်ႈၵႂႃႇႁဵတ်းသိုၵ်း ၼႂ်းတပ်ႉသိုၵ်းတၢင်ႇၸၢဝ်းၶိူဝ်းယဝ်ႉသေ မႃးယူႇသဝ်းဝႆႉတီႈႁိူၼ်းၶိုၼ်း။ ၸိူဝ်းပဵၼ်ဝၢၼ်ႈတႆးလႄႈဝၢၼ်ႈၶၢင်တႄႉ သိုၵ်းၸၢဝ်းၶိူဝ်းၽႂ်မၼ်း မႃးႁပ်ႉႁွင်းဝႆႉလႄႈ ဢမ်ႇလႆႈၺႃးလွင်ႈတဵၵ်းၶၢၼ်း ႁႂ်ႈၶဝ်ႈၵႂႃႇႁၢပ်ႇၵၢၼ်သိုၵ်း ၼႂ်းတပ်ႉသိုၵ်းၵူဝ်းၵၢင်ႉၼင်ႇၵဝ်ႇၼႆ ၵူၼ်းပိုၼ်ႉတီႈပၢင်သၢႆးၵေႃႉၼိုင်ႈ သိုပ်ႇလၢတ်ႈဝႆႉၼင်ႇၼႆ။ ၼင်ႇႁိုဝ်ၵူၼ်းပိုၼ်ႉတီႈ ပေႃးတေသူၼ်ၸႂ်ၶဝ်ႈႁၢပ်ႇၵၢၼ်သိုၵ်းၼၼ်ႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၸႂ်ႉလၢႆးတၢင်း ႁဵတ်းလွင်ႈႁုၼ်ႈမုၼ်းပၼ်ၼႂ်းပိုၼ်ႉတီႈလႄႈ ပၼ်ငိုၼ်းလိူၼ်ၼမ်လိူဝ်တၢင်ႇၸုမ်းသေ ႁူၺ်းသူၼ်းဢဝ် မၢင်တီႈသမ်ႉ ၺႃးလွၵ်ႇငိုတ်ႈတဵၵ်းၶၢၼ်း ႁႂ်ႈၶဝ်ႈၵႂႃႇႁၢပ်ႇၵၢၼ်သိုၵ်း ၼႂ်းတပ်ႉသိုၵ်းၶဝ် ဝႃႈၼႆ။ ၵူၼ်းပိုၼ်ႉတီႈၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ တုၵ်းယွၼ်းသိုၵ်းၶႄႇၵူဝ်းၵၢင်ႉ MNDAA ႁႂ်ႈပိုတ်ႇၶိုၼ်းႁူင်းႁဵၼ်း ၼင်ႇႁိုဝ်လုၵ်ႈႁဵၼ်းတေဢမ်ႇႁၢင်ႇၵႆၵၼ်တင်း လိၵ်ႈလၢႆးပၢႆးပိင်ႇၺႃႇ ဝႃႈၼႆ။ ဝၢႆးလင်သိုၵ်းၶႄႇၵူဝ်းၵၢင်ႉ ၶဝ်ႈၵုမ်းၼႂ်းၸႄႈဝဵင်းၵူတ်ႉၶၢႆၼႆႉ ပိၵ်ႉဢိုတ်းပႅတ်ႈႁူင်းႁဵၼ်း 130 ပၢႆ ဢၼ်ၶွမ်ႇမတီႇၽၢႆႇပၢႆးပိင်ႇၺႃႇ TLEC ဢွၼ်ၼမ်းပိုတ်ႇဝႆႉ လုၵ်ႈႁဵၼ်း 1200 ပၢႆ။ ၼင်ႇႁိုဝ်ႁူင်းႁဵၼ်းၸိူဝ်းၼႆႉ တေပိုတ်ႇၶိုၼ်းၼႆ ၶွမ်ႇမတီႇလိၵ်ႈလၢႆးယိင်ႈငႄႈလႄႈ ၸၢဝ်းၶိူဝ်းႁူမ်ႈတုမ်ၵူတ်ႉၶၢႆ လႆႈတုၵ်းယွၼ်းဝႆႉတီႈၽူႈမီးပုၼ်ႈၽွၼ်းသိုၵ်းၶႄႇၵူဝ်းၵၢင်ႉ MNDAA ပိုတ်ႇၸွမ်းပိူင်ႁူင်းႁဵၼ်းသုၼ်ႇတူဝ်ၵေႃႈလီ ဢမ်ႇၼၼ် ပိူင်ပၢႆးပိင်ႇၺႃႇဢၼ်မႂ်ႇၵေႃႈလီ ႁႂ်ႈသိုၵ်းၶႄႇၵူဝ်းၵၢင်ႉ ပၼ်ပၢႆးပိင်ႇၺႃႇလွတ်ႈလႅဝ်းၶိုၼ်း ဝႃႈၼႆ။ လိူဝ်ၼၼ်ႉ ၸွမ်းၼင်ႇပိူင်ပၢႆးပိင်ႇၺႃႇသိုၵ်းၶႄႇၵူဝ်းၵၢင်ႉသေ တီႈႁွင်ႈသုၼ်ႇတူဝ်လႆႈသွၼ်ႁဵၼ်း ဝၢႆးဝၼ်း 1 မူင်းၵူၺ်းလႄႈ တွၼ်ႈတႃႇပေႃႈမႄႈလုၵ်ႈႁဵၼ်းၵေႃႈ ပဵၼ်ဢၼ်ယၢပ်ႇၽိုတ်ႇဝႆႉ ဝႃႈၼႆ။ သိုၵ်းၶႄႇၵူဝ်းၵၢင်ႉ ပိုၼ်ၶၢဝ်ႇဝႆႉ ၼႂ်းလိူၼ်ဢေႇပရႄႇပူၼ်ႉမႃးၼႆႉဝႃႈ ၼႂ်းၸႄႈတွၼ်ႈပႅတ်ႇၸႄႈဝဵင်းၼႆႉ လႆႈပိုတ်ႇႁူင်းႁဵၼ်း 100 ပၢႆ။ ၵူၺ်းၵႃႈ ၼႂ်းၸႄႈဝဵင်းၵူတ်ႉၶၢႆ ဢၼ်ယိုတ်းၵုမ်းလႆႈဝႆႉတီႈသိုၵ်းတဢၢင်းၼၼ်ႉ တေပိုတ်ႇႁူင်းႁဵၼ်းလၢႆလင် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း ဝႃႈၼႆ။ ႁႅင်းၵၢၼ်ၸုမ်းၵူၼ်းၼုမ်ႇမိူင်းမၢၼ်ႈၸုမ်းၼိုင်ႈ ႁဵတ်းႁၢႆႉထုပ်ႉပေႃႉၵူၼ်းၼုမ်ႇထႆးမၢတ်ႇၸဵပ်း။ ၸဝ်ႈၼႃႈတီႈတႆး လိုပ်ႈလမ်းတီႉၺွပ်းလႆႈဝႆႉ ၸုမ်းၵူၼ်းၼုမ်ႇမွၵ်ႈ 10 ၵေႃႉ ဝႃႈၼႆ။ ၸုမ်းၵူၼ်းၼုမ်ႇ တွပ်ႇလၢတ်ႈဝႆႉတီႈပလိၵ်ႈထႆးဝႃႈ ယွၼ်ႉၵူၼ်းၼုမ်ႇထႆးၵေႃႉၼၼ်ႉ ဢဝ်ၵွင်ႈငႃးသေ ႁဵတ်းႁၢႆႉတေႃႇဢွၼ်တၢင်း ၸၵ်းဢဝ်ပႃးၶႅပ်းတိၼ်ၶႂႃထႅင်ႈလႄႈ ထိုင်တီႈလႆႈပဵၼ်ပၼ်ႁႃၵၼ်သေ ထုပ်ႉပေႃႉၵၼ် လူတ်ႉၶိူင်ႈၵူၼ်းၼုမ်ႇထႆးၵေႃႈ ၺႃးထုပ်ႉပေႃႉလူႉၵွႆ။ ၵဵဝ်ႇၵပ်းပၼ်ႁႃၼႆႉသေ ၸုမ်းၵူၼ်းၼုမ်ႇမိူင်းမၢၼ်ႈ လႆႈတုၵ်းယွၼ်းဝႆႉတီႈပလိၵ်ႈထႆး ႁႂ်ႈၵူတ်ႇထတ်းၶိုၼ်းၵွင်ႈထၢႆႇ CCTV သေ တူၺ်းၸွမ်းလွင်ႈတၢင်းဢၼ်လႆႈတႄႇပဵၼ်မႃးပၼ်ႁႃၼႆႉ ဝႃႈၼႆ။ ၸုမ်းၵူၼ်းၼုမ်ႇႁႅင်းၵၢၼ်ၵူၼ်းမိူင်းမၢၼ်ႈလႄႈ ၵူၼ်းၼုမ်ႇထႆးၼၼ်ႉ လႆႈပဵၼ်ပၼ်ႁႃၵၼ် မိူဝ်ႈဝၼ်းထီႉ 16 လိူၼ်မေႇ ၵၢင်ၶမ်ႈ ၼႂ်းၸႄႈတွၼ်ႈၶျူၼ်းပူႇရီႇ။ ဢိင်ၼိူဝ်လွင်ႈၼႆႉသေ ၸဝ်ႈၼႃႈတီႈထႆးလၢတ်ႈဝႃႈ တေၶိုၼ်းၵူတ်ႇထတ်းတူၺ်းလွင်ႈပိူင်ပဵၼ်ၼႆႉတႄႉတေႃး သင်ဝႃႈႁၼ်ပိူင်ၽိတ်းလီလီၼႆၸိုင် ၽႂ်ၵေႃႈယဝ်ႉ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မီးဝႆႉၼၼ်ႉ ဝႃႈၼႆ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ တႅမ်ႈတၢင်ႇတီႈသိုဝ်ႇတူင်ႇဝူင်းမၼ်းဝႃႈ ယွၼ်ႉၽူႈဢွၼ်ႁူဝ်မိူင်းၵႃႇတႃႇ သေႃႇတီႇဢႃႇရေႇပီးယႃး တင်း UAE တုၵ်းယွၼ်းလႄႈ ၽႅၼ်ၵၢၼ်မႂ်ႇ တႃႇတေၶဝ်ႈတိုၵ်းဢီႇရၢၼ်ႇ ၼႂ်းဝၼ်းထီႉ 19 လိူၼ်မေႇၼႆႉ လႆႈၵိုတ်းယင်ႉဝႆႉၸူဝ်ႈၶၢဝ်း ဝႃႈၼႆ။ လိူဝ်ၼၼ်ႉ ၸွမ်ၸိုင်ႈထရမ်ႉ လၢတ်ႈၵႂႃႇတီႈၼႂ်းပၢင်သပ်းၸႅင်ႈၶၢဝ်ႇဝႃႈ မီးတိုဝ်ႉတၢင်းလီ တႃႇတေလႆႈၶေႃႈတူၵ်းလူင်းၸွမ်းၵၼ်တင်းဢီႇရၢၼ်ႇယဝ်ႉ ဝႃႈၼႆ။ ၵူၺ်းၵႃႈ သင်ဢမ်ႇလႆႈၶေႃႈတူၵ်းလူင်းၵၼ်ၸိုင် ဢမေႇရိၵၢၼ်ႇ တိုၼ်းတူဝ်ႈတၼ်းတႃႇတေၶဝ်ႈတိုၵ်းဢီႇရၢၼ်ႇၵႂႃႇ ႁၢဝ်ႈႁႅင်းၵူႈၶၢဝ်းယၢမ်း ဝႃႈၼႆ။ ၽၢႆႇၼိုင်ႈၵေႃႈ ၵူၼ်းမိူင်းဢမေႇရိၵၢၼ်ႇ ၵမ်ႈၼမ် ဢမ်ႇပေႃးႁၼ်ၸႂ်ၼိူဝ်ပၢင်တိုၵ်းမိူင်းဢီႇရၢၼ်ႇ။ ၸွမ်းၼင်ႇၶေႃႈမုၼ်းဢၼ်ၵဵပ်းဝႆႉၼႆႉ ၼႂ်းဝၼ်းထီႉ 18 လိူၼ်မေႇၼႆႉ ၵူၼ်းမိူင်းဢမေႇရိၵၢၼ်ႇ မွၵ်ႈ 84% ၼႆႉ ယုမ်ႇယမ်ဝႃႈ ဢမေႇရိၵၢၼ်ႇ ပိုတ်ႇၼႃႈသိုၵ်းၼႆ ပဵၼ်ၶေႃႈတႅပ်းတတ်းၽိတ်းဝႆႉ ဝႃႈၼႆ။ တေႃႇထိုင်ယၢမ်းလဵဝ် ဢီႇရၢၼ်ႇ တိုၵ်ႉၵုမ်းၵမ်သဵၼ်ႈတၢင်းၼမ်ႉႁေႃႇမုတ်ႉသေ ဢမေႇရိၵၢၼ်ႇၵေႃႈ တိုၵ်ႉဢိုတ်းတႃႈႁိူဝ်းမိူင်းဢီႇရၢၼ်ႇဝႆႉယူႇ ဝႃႈၼႆ။ ၸွမ်းၼင်ႇလွင်ႈဢုပ်ႇဢူဝ်းငုပ်ႉငီႉၵၼ်သေ ၽၢႆႇဢီႇရၢၼ်ႇ တုၵ်းယွၼ်းဝႆႉဝႃႈ ႁႂ်ႈဢမေႇရိၵၢၼ်ႇ ၵိုတ်းပၢင်တိုၵ်းလႄႈ ပၼ်ငိုၼ်းသၢႆႈတႅၼ်းၶိုၼ်း။ မိူဝ်ႈၼႆႉ ၽၢႆႇဢမေႇရိၵၢၼ်ႇသမ်ႉ ပိူင်လူင်မၼ်း တုၵ်းယွၼ်းဝႆႉ ႁႂ်ႈဢီႇရၢၼ်ႇ ၵိုတ်းၶူင်းၵၢၼ်ႁဵတ်းသၢင်ႈၼိဝ်ႇၶလီးယႃး ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်းမႃးၼႆႉ ၵႃႈၶၼ်ၶူဝ်းၵုၼ်ႇၵိၼ်ယႅမ်ႉ ၼႂ်းမိူင်းမၢၼ်ႈၼႆႉ ပုင်ႈၶိုၼ်ႈမႃးႁႅင်း။ ၽၢႆႇၼိုင်ႈၼႆႉၵေႃႈ ယွၼ်ႉၽွၼ်းတုမ်ႉယွၼ်ႈ ပၼ်ႁႃပၢင်တိုၵ်းဢၼ်ပဵၼ်ယူႇ တီႈတႃဝၼ်းဢွၵ်ႇၵၢင်ၼၼ်ႉသေ ႁဵတ်းႁႂ်ႈၵူၼ်းမိူင်းမၢၼ်ႈ တိူဝ်းႁူပ်ႉလွင်ႈယၢပ်ႇၵိၼ်းထႅင်ႈ။ ၼင်ႇႁိုဝ်တေပဵၼ်တၢင်းၵမ်ႉၸွႆႈၵႄႈလိတ်ႈ လွင်ႈယၢပ်ႇၽိုတ်ႇၼၼ်ႉ ၸုမ်း EU ၶဝ် တေၸွႆႈထႅမ်ငိုၼ်းပၼ်ၵူၼ်းမိူင်းမၢၼ်ႈ တႃႇ 8 လၢၼ်ႉယူႇရူဝ်ႇ ဝႃႈၼႆ။ ၸုမ်းၶၢဝ်ႇၼမ်းတၢင်းၵိၼ်လုမ်ႈၾႃႉ WFP ပိုၼ်ၽၢဝ်ႇၵႂႃႇ မိူဝ်ႈဝႃးဝၼ်းထီႉ 18 ၼႆႉဝႃႈ ယွၼ်ႉပၼ်ႁႃၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင်သေ ႁဵတ်းႁႂ်ႈၵႃႈၶၼ်ၵုၼ်ႇၵိၼ်ယႅမ်ႉလႄႈ ၵႃႈၶၼ်ၼမ်ႉမၼ်းၸၢၵ်ႈ ၼႂ်းမိူင်းမၢၼ်ႈ ပုင်ႈၶိုၼ်ႈသုင်မႃးႁႅင်း။ ၵူၼ်းမိူင်းမၢၼ်ႈ ၼပ်ႉႁူဝ်လၢၼ်ႉၵေႃႉ ႁူပ်ႉလွင်ႈယၢပ်ႇၽိုတ်ႇ တႃႇၵိၼ်ယႅမ်ႉၵႂႃႇၵူႈဝၼ်းလႄႈ ၸင်ႇလႆႈၸွႆႈထႅမ်ႁႂ်ႈၶိုတ်းတၼ်းၶၢဝ်းယၢမ်း ဝႃႈၼႆ။ မိူင်းမၢၼ်ႈၼႆႉ မီးပၢင်တိုၵ်းၼႂ်းမိူင်းဝႆႉသေဢမ်ႇၵႃး လႆႈႁူပ်ႉၺႃးပၼ်ႁႃၼမ်ႉမၼ်းၸၢၵ်ႈ ၶၢတ်ႇတူဝ်လုမ်ႈၾႃႉထႅင်ႈလႄႈ ၼႂ်းၵူၼ်းမိူင်းမၢၼ်ႈ သီႇၵေႃႉၼၼ်ႉ တႃႇၼိုင်ႈၵေႃႉၼႆႉ လႆႈၶၢမ်ႇတၢမ်ႇလွင်ႈဢိုပ်းယၢၵ်ႈဝႆႉ။ လိူဝ်သေၼၼ်ႉၵေႃႈ WFP လၢတ်ႈဝႃႈ ႁူဝ်ၼပ်ႉၵူၼ်းမိူင်းမၢၼ်ႈ 12 လၢၼ်ႉပၢႆၼႆႉ လႆႈထူပ်းၽေးလွင်ႈဢိုပ်းယၢၵ်ႈဝႆႉ ဝႃႈၼႆ။ ၸွမ်းၼင်ႇၶေႃႈမုၼ်းတီႈၸုမ်း WFP ၵဵပ်းဝႆႉသေ တူဝ်မိူင်းမၢၼ်ႈပတ်းပိုၼ်ႉ ၵႃႈၶၼ်ၶူဝ်းၵုၼ်ႇၵိၼ်ယႅမ်ႉ ၶိုၼ်ႈသုင်မႃးယူႇ 18%။ ၼႂ်းတိူင်းမၵူၺ်းၼႆႉ ၶိုၼ်ႈသုင်သုတ်း မီးဝႆႉယူႇ 38%၊ ထီႉသွင်သမ်ႉ ပဵၼ်တီႈမိူင်းယၢင်းၽိူၵ်ႇလႄႈ ထီႉသၢမ်သမ်ႉ ပဵၼ်တီႈၼႂ်းမိူင်းရၶႅင်ႇ။ ၵွပ်ႈၼၼ်လႄႈ ယူႇတီႈ WFP တေဢဝ်ငိုၼ်းၵွင်ၵၢင် တႃႇၸွႆႈထႅမ်ၵူၼ်းၼင်ႇၵၼ် ၶွင်ၸၢတ်ႈၸိုင်ႈယူးရူပ်ႉ EU သေ တေၸွႆႈထႅမ်ၵူၼ်းၸိူဝ်းယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ် ယွၼ်ႉလႆႈပၢႆႈၽေးပၢင်တိုၵ်းလႄႈ ယွၼ်ႉလွင်ႈၵပ်းၵိၼ်းၵၢၼ်ပၢႆးမၢၵ်ႈမီး ၸဵမ်ၸိူဝ်းၼႆႉ။ တွၼ်ႈတႃႇမႄႈမၢၼ်း မႄႈလုၵ်ႈဢွၼ်ႇလႄႈ လုၵ်ႈဢွၼ်ႇလဵၵ်ႉၸိူဝ်းၼႆႉၼႆၵေႃႈ တေသိုပ်ႇၵမ်ႉၸွႆႈပၼ်ၵႂႃႇ ဢႃႇႁႃႇရတၢင်းၵိၼ်ယူႇ ဝႃႈၼႆ။ ႁွင်ႈၵၢၼ်ၽွင်းလူင် ၽၢႆႇႁူမ်ႇလူမ်ႈမိူင်းၶႄႇ ပိုၼ်ၶၢဝ်ႇၵႂႃႇ ၼႂ်းဝၼ်းထီႉ 17 လိူၼ်မေႇဝႃႈ လႆႈႁူမ်ႈၵၼ်တင်း ၸုမ်းပလိၵ်ႈဢမေႇရိၵၢၼ်ႇလႄႈ UAE သေ ၽႅၼ်ၵၢၼ်တိုၵ်းတေႃးၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းဢွၼ်ႇလၢႆး တီႈဝဵင်းတူႇပၢႆး ပဵၼ်ပွၵ်ႈၵမ်းႁႅၵ်ႈ ဝႃႈၼႆ။ ၸုမ်းပလိၵ်ႈၸိူဝ်းၼႆႉ လႆႈႁူမ်ႈၵၼ်ၽႅၼ်ၵၢၼ် ၵူၼ်ႇပင်းပႅတ်ႈ ဢွင်ႈတီႈလႅၼ်ငိုၼ်းၵဝ်ႈတီႈ၊ လႆႈတီႉၺွပ်းၵူၼ်းၸိူဝ်းမီးလွင်ႈထၢမ်ထိုင်ဝႆႉ တႃႇ 276 ၵေႃႉၼႆယဝ်ႉ။ လႆႈႁူႉဝႃႈ ၸုမ်းလွၵ်ႇလႅၼ်ၸိူဝ်းၼႆႉ ၸႂ်ႉတိုဝ်းသိုဝ်ႇတူင်ႇဝူင်း ဢဝ်ၸိူင်းတၢင်းႁၵ်ႉပွမ်သေ ၶဝ်ႈဢိူမ်ႈၸူးတူဝ်ယိူဝ်ႇ၊ သင်လႆႈလွင်ႈယုမ်ႇယမ်ၸႂ်ယဝ်ႉ ၶိုၼ်းႁူၺ်းသူၼ်းၵႂႃႇ လူင်းတိုၼ်းလၢင်းၼႂ်း ၶရိပ်ႉတူဝ်ႇၶႄႇရၼ်ႇသီႇသေ လွၵ်ႇလႅၼ်ဢဝ်ငိုၼ်းပိူၼ်ႈၵႂႃႇ ဝႃႈၼႆ။ ၸုမ်းပလိၵ်ႈမိူင်းၶႄႇၼႆႉ တေသိုပ်ႇႁူမ်ႈမိုဝ်းၵၼ်တင်း ပလိၵ်ႈလၢႆလၢႆမိူင်းသေ တေသိုပ်ႇႁဵတ်းသၢင်ႈ ၽႅၼ်ၵၢၼ်တိုၵ်းတေႃးၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းၵႂႃႇၵႂၢင်ႈၶႂၢင်၊ တေသိုပ်ႇတီႉၺွပ်းၵူၼ်းၸိူဝ်းမီးလွင်ႈၵဵဝ်ႇၶွင်ႈလႄႈ ၵႅတ်ႇၶႄႁႄႉၵင်ႈပၼ် ၽွၼ်းလီၵူၼ်းၵူႈမိူင်းမိူင်းၵႂႃႇ ဝႃႈၼႆ။ သိုၵ်းသိူဝ်ပဵၼ်တီႈလႂ် ၵူၼ်းမိူင်းတီႈၼၼ်ႈ လႆႈၶၢမ်ႇတၢမ်ႇ ၽွၼ်းတုမ်ႉယွၼ်ႈၼမ်ႁႅင်း။ ၵူၼ်းႁဵတ်းၵၢၼ်ႁႆႈသူၼ်မၢင်ၸိူဝ်း လႆႈပဵၼ်တုၵ်ႉၶိတႃႉ တိၼ်ပုတ်းမိုဝ်းႁၵ်း ပုၼ်ႈတႃႇၽဝမိူဝ်းၼႃႈ တႃႇတေႃႇသူႈၸၢတ်ႈပၢၼ်ၵႂႃႇၼၼ်ႉ ဢမ်ႇငၢႆႈငၢႆႈ။ ယွၼ်ႉၼၼ် ႁဝ်းႁႃးၸွႆႈထႅမ် တိုတ်ႉၸၼ်ပၼ်ႁႅင်းၵၼ်ၵႂႃႇ ၼင်ႇၵႃႈပေႉလႆႈသေၵမ်း။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈၵိၼ်ယႃႈပိုၼ်ႉမိူင်း ဢမ်ႇၼၼ် ယႃႈၸွမ်ၵွမ်ႇၼႆႉ မီးၽေးယူႇႁိုဝ် ၼႆၼၼ်ႉၶႃႈဢေႃႈ။ တူင်ႇၵူၼ်းတီႈလႂ်သေဢမ်ႇဝႃႈ တႃႇတူၺ်းထိုင်လုမ်းလႃးပၢႆးယူႇလီၼၼ်ႉ တိုၼ်းမီးၾိင်ႈယူတ်းယႃ ၵိုၵ်းၶိူဝ်းၽႂ်မၼ်းမႃး။ ၸဵမ်မိူဝ်ႈၵၢပ်ႈဝၢၼ်ႈပၢၼ်မိူင်းပႆႇႁိူင်းၵေႃႈ ၾိင်ႈၵိၼ်ဢီးယူတ်းဢီးယႃ ၼႂ်းပိုၼ်ႉတီႈၽႂ်မၼ်းတိုၼ်းမီး။ တေႃႇထိုင်ယၢမ်းလဵဝ် ယႃႈၸွမ်ၵွမ်ႇႁိုဝ် ဢမ်ႇၼၼ် ယႃႈပိုၼ်ႉမိူင်းၸိူဝ်းၼႆႉ ယင်းတိုၵ်ႉၸႂ်ႉတိုဝ်းၸႂ်ႉၵိၼ်ၵၼ်ယူႇၶိူဝ်းယဝ်ႉ။ ယႃႈဢၼ်ႁဵတ်းၸွမ်းၾိင်ႈၵဝ်ႇၵဝ်ႇၸိူဝ်းၼၼ်ႉ မိူဝ်ႈဢွၼ်တၢင်းတႄႉ ၽူႈလူင်ႉလႅၼ်ႇပၢႆးယႃႈယႃၶဝ် ႁႃၶူၼ်ႉသွၵ်ႈႁၢၵ်ႈမႆႉႁၢၵ်ႈတွၵ်ႇသေ ႁဵတ်းၸွမ်းလူၺ်ႈသၽႃႇဝၵူၺ်း။ ၵၢပ်ႈယၢမ်းလဵဝ် ၼင်ႇႁိုဝ်တေလႆႈၼမ်ႉမျၢတ်ႈၼမ်ႉတွၼ်းၼမ်ၼၼ်ႉ ၸဝ်ႈပၢႆးမၢၵ်ႈမီးမၢင်ၸိူဝ်း ဢဝ်ယႃပိုၼ်ႉမိူင်း ယႃႈၸွမ်ၵွမ်ႇၸိူဝ်းၼႆႉ လေႃးယႃၵၢပ်ႈပၢၼ်မႂ်ႇ ဢၼ်မိူင်းဝၼ်းတူၵ်းႁဵတ်းဢွၵ်ႇမႃးၸိူဝ်းၼႆႉလႄႈ ဢမ်ႇၵတ်ႉယမ်ပဵင်းယႃႈၸွမ်ၵွမ်ႇမိူဝ်ႈၵွၼ်ႇ ယင်းၸၢင်ႈပဵၼ်ၽေးလူးၵွၼ်ႇဝႃႈၼႆ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ယႃႈၸွမ်ၵွမ်ႇ ယႃပိုၼ်ႉမိူင်း ဢၼ်ဝႃႈၼႆႉ မၼ်းတိုၼ်းၵိုၵ်းၶိူဝ်းၵူၼ်းၼႂ်းလုမ်ႈၾႃႉၼႆႉမႃး ပီယၢဝ်းၶၢဝ်းႁိုင်။ ပေႃးမႃးတူၺ်းပိုၼ်းပုတ်ႉထၼႆၵေႃႈ ၼႂ်းပတ်ႉၸေးသီႇပိူင်ၼၼ်ႉ ယင်းပႃးယႃႈယႃဝႆႉပိူင်ၼိုင်ႈယူႇ။ ၼႂ်းပိုၼ်းမိူင်းႁူမ်ႈတုမ်မၢၼ်ႈတႄႉ ႁၼ်တႅမ်ႈမၢႆဝႆႉဝႃႈ ဢီႈယုၵ်ႉဢီႈယႃ ဢၼ်ယၢမ်ႈၸႂ်ႉတိုဝ်းမႃး လၢႆးတၢင်းၾိင်ႈၶိူဝ်းၽႂ်မၼ်းၼႆႉ မီးမႃးၸဵမ်ၼႂ်းပၢၼ်ပူးၵမ်ႇ ပၢင်ယႃႈ ဢႃႇဝႃႉ ၵုင်းပွင်ႇ ၼပ်ႉႁူဝ်ႁဵင်ပီမၼ်းလူးၵွၼ်ႇဝႃႈၼႆ။ ထိုင်မႃးပၢၼ်ၶူဝ်ႇလူဝ်ႇၼီႇ ၽူႈၶႂၢၵ်ႈမိူင်းဢင်းၵိတ်ႉ တႆးမၢင်တီႈႁွင်ႉဝႃႈ ၵလႃးၼႃႈၽိူၵ်ႇ ၶဝ်ႈမႃးၵုမ်းၵမ်မိူင်းမၢၼ်ႈ 1885 ထိုင် 1948 ၼၼ်ႉ ၸင်ႇႁဵတ်းႁႂ်ႈၾိင်ႈႁဵတ်းယႃႈယႃ ၵိုၵ်းၶိူဝ်းၵိုၵ်းမိူင်းၸိူဝ်းၼႆႉ မီးလွင်ႈလႅၵ်ႈလၢႆႈမႃး။ ဝၢႆးၼႆႉမႃး ၽႂ်ၸမ်ၽူႈလူင်ႉလႅၼ်ႇယႃပိုၼ်ႉမိူင်းၵေႃႈ ၵဵပ်းလႆႈတၢင်းႁူႉတၢင်းႁၼ်မွၵ်ႈၼၼ်ႉၵူၺ်း။ ၵူၼ်းဢၼ်သူၼ်ၸႂ်လဵပ်ႈႁဵၼ်းဢဝ်ငဝ်ႈတေႃႇပၢႆၼၼ်ႉ မီးယူႇသေတႃႉ ႁူဝ်ၼပ်ႉဢေႇတႄႉတႄႉၼႆ ၵူၼ်းၶိုတ်းၼႃႈႁၼ်လင်ၶဝ် ယၢမ်ႈလၢတ်ႈၼင်ႇၼႆ။ ယႃပိုၼ်ႉမိူင်း ႁိုဝ်ၼၼ် ယႃႈၸွမ်ၵွမ်ႇၸိူဝ်းၼႆႉ ၼႂ်းတူင်ႇတႆးတႄႉ ဢွၼ်ၵၼ်ႁဵၵ်ႈႁွင်ႉၵၼ်ဝႃႈ ယႃတႆး။ ယွၼ်ႉဝႃႈ ပူႇသြႃႇၽူႈလူင်ႉလႅၼ်ႇ ၾၢႆႇႁဵတ်းယႃႈယႃၸွမ်ၵွမ်ႇၸိူဝ်းၼႆႉ ၼႂ်းမိူင်းတႆးမီးၼမ်။ မိူဝ်ႈပၢၼ်သိုၵ်းလုမ်ႈၾႃႉပွၵ်ႈသွင်ၼၼ်ႉၵေႃႈ ပေႃးၸပ်းမႆႈၶႆႈၼၢဝ် ၸဵပ်းသႅပ်ႇမႃး တႃႇယူတ်းယႃလႆႈၶိုတ်းတၼ်းၼၼ်ႉ ဢမ်ႇငၢႆႈ။ ၸင်ႇၼၼ် ၽွင်းၼၼ်ႉ ယႃႈၸွမ်ၵွမ်ႇၸိူဝ်းၼႆႉ ၶဝ်ႈတၢင်းတိုဝ်းတႃႇၵူၼ်းၽွင်းၼၼ်ႉတႄႉတႄႉယူႇ။ ၸဵမ်ဢဝ်ၼႂ်းပၢင်တိုၵ်းသိုၵ်းသိူဝ်လႄႈသင် ၼႂ်းဝၢၼ်ႈၼွၵ်ႈၼႃးပၢင်ႇ ဢၼ်ႁၢင်ႇယၢၼ်ႁူင်းယႃၸိူဝ်းၼၼ်ႉ တိုၼ်းလႆႈသွၵ်ႈၵိၼ်ယႃႈၸွမ်ၵွမ်ႇၸိူဝ်းၼႆႉၵူၺ်းလႄႈ ထိုင်ပၢၼ်ႁိူဝ်းလၢႆသၼ်ႇသႅၼ်ပိူင်ၵေႃႈ ဢမ်ႇပႅတ်ႈလႆႈၾိင်ႈၵဝ်ႇၵဝ်ႇ။ တႄႇၼၼ်ႉမႃး ယႃႈၸွမ်ၵွမ်ႇၼႆႉ ၶိုၼ်းႁိူင်းမႃးၶိုၼ်း။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၵေႃႈ ပၼ်ၶႂၢင်ႉႁႂ်ႈယႃႈၸွမ်ၵွမ်ႇၸိူဝ်းၼႆႉ ၶဝ်ႈၼႂ်းလွၵ်းၵၢတ်ႇမႃး။ ၵေႃႇမတီႇယႃပိုၼ်ႉမိူင်း ႁိုဝ် ယႃႈၸွမ်ၵွမ်ႇ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ တႄႇၽွတ်ႈမႃးၼႂ်းပီ 1952။ မိူဝ်ႈ 1953 ၼၼ်ႉ ႁွင်ႈယႃဢၼ်ယူတ်းယႃလူၺ်ႈလၢႆးတၢင်းပိုၼ်ႉမိူင်းၼႆႉ မီးတီႈတႃႈၵုင်ႈႁူၵ်းတီႈလႄႈ ဝဵင်းလိူဝ်ႇၸဵတ်းတီႈ။ ထိုင်မႃး 1955 ၸင်ႇယိုၼ်ယၼ်မီးမႃးပၵ်းပိူင် ဢၼ်ၵဵဝ်ႇယႃႈၸွမ်ၵွမ်ႇ ႁိုဝ် ယႃပိုၼ်ႉမိူင်းၸိူဝ်းၼႆႉ။ လိူဝ်ၼၼ်ႉ တႄႇဢဝ်ဝၼ်းထီႉ 21 လိူၼ်ထူၼ်ႈ 1 ပီ 1976 ၼၼ်ႉမႃး ၸင်ႇမီးႁူင်းႁဵၼ်းၾၢႆႇပၢႆးသၢႆႈယႃပိုၼ်ႉမိူင်း တၢႆးယိၼ်းသေ တဵၵ်ႉပၼ်ႇၸၢဝ်း။ 2001 ၼၼ်ႉ ၸင်ႇတႄႇမီးၸၼ်ႉၸွမ်ၾၢႆႇယႃပိုၼ်ႉမိူင်းၼႆႉၼႆ မျၢၼ်ႇမႃႉတၢႆးယိၼ်းသေ ပိၺ်ႇၺႃႇၼႄႇ ဢူးသီးထႃႇၼ တႅမ်ႈမၢႆဝႆႉၼင်ႇၼႆ။ မိူင်းႁူမ်ႈတုမ်မၢၼ်ႈၼႆႉ ဢမ်ႇၵတ်းယဵၼ်ၼိမ်တဵင်ႈၶၢဝ်းယၢဝ်းလႄႈ ႁွင်ႈၵၢၼ်လႄႈပၵ်းပိူင် မီးလၢႆသၢမ်သႅၼ်ပိူင်သေတႃႉ ဢမ်ႇႁူမ်ႇငမ်းလႆႈပိူင်ပဵၼ် ၼႂ်းမိူင်းႁူမ်ႈတုမ်တင်းပိုၵ်း။ ယႃပိုၼ်ႉမိူင်း ဢၼ်ၵူၼ်းမိူင်းလႆႈပိုင်ႈမႃးပၢၼ်သိုပ်ႇပၢၼ်ၼၼ်ႉၵေႃႈ ၵၢပ်ႈပၢၼ်မႂ်ႇၼႆႉ ၸဝ်ႈပၢႆးမၢၵ်ႈမီးမၢင်ၸိူဝ်း ႁဵတ်းဢွၵ်ႇလၢႆးလႅတ်းလၢႆးဝႆးမၼ်းမႃး ၼင်ႇႁိုဝ်တေၸဵဝ်းလႆႈ ၼင်ႇႁိုဝ်တေလႆႈၼမ်ႉမျၢတ်ႈၼမ်ႉတွၼ်းၼမ်ၼၼ်ႉ ႁႃလွၵ်းလၢႆးမၼ်းမႃးၼႆ မေႃယႃ CDM ၵေႃႉၼိုင်ႈလၢတ်ႈ။ ၸင်ႇၼၼ်လႄႈ ယႃႈၸွမ်ၵွမ်ႇ ယႃပိုၼ်ႉမိူင်းမၢင်သႅၼ်း ၸၢင်ႈပဵၼ်ၽေးတေႃႇပၢႆးယူႇလီၶိုၼ်းၼႆယူႇ။ ၼႂ်းလိူၼ်မေႇ 2026 ၼႆႉ ႁွင်ႈၵၢၼ်ၾၢႆႇပၢႆးယူႇလီတႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇ ယႃပိုၼ်ႉမိူင်း ဢၼ်ဢမ်ႇမႅၼ်ႈၸွမ်းပၢႆးယူႇလီ မီးဢမ်ႇယွမ်း 600,000။ ၵမ်ႈၼမ်ပဵၼ်ယႃႁႅင်းတႃႇၵမ်ႉထႅမ်တၢင်းၵႃႇမၵူၼ်းၸၢႆး။ ၼႂ်းၼၼ်ႉ သိမ်ပျေႃႇၸီး၊ ၼတ်ႉသီးၸဵင်ႇ၊ သေႃႇၵျီႇလတ်ႉသွႆး၊ တွင်ႇၸႃႇပၢၼ်း၊ ပလူးငႃးၵၢဝ်ႇ၊ WH ၼႆၸိူဝ်းၼႆႉ။ ၼႂ်းၼၼ်ႉ ဢၼ်ၽႄႈယူႇၼႂ်းမိူင်းတႆးသေ ဢၼ်ၵူၼ်းမိူင်းတႆးသူင်ၵိၼ်ၵေႃႈ ပဵၼ်တွင်ႇၸႃႇပၢၼ်း ယႃႁႅင်းၵႃႇမၵူၼ်းၸၢႆးဝႃႈၼႆ။ ၵူၼ်းၸိူဝ်းယၢမ်ႈၸႂ်ႉတိုဝ်းလၢတ်ႈဝႃႈ ယႃတွင်ႇၸႃႇပၢၼ်း မိၵ်ႈမွၵ်ႇမူဝ်လွႆၼၼ်ႉ ၸဵဝ်းၼႄဢႃႇၼိတိၼ်ႇမၼ်းတႄႉယူႇ။ ၵိၼ်ယဝ်ႉ ဢမ်ႇႁိုင်ႁဵတ်းႁႂ်ႈမီးလူမ်းၵႃႇမႁႅင်းလိူဝ်ၵဝ်ႇတႄႉယူႇ။ ၵူၺ်းၵႃႈ ဢၼ်လေႃးသင်ဢမ်ႇလေႃးသင်ၼၼ်ႉတႄႉ ဢမ်ႇႁူႉဝႃႈၼႆ။ ၸွမ်းၼင်ႇၼႂ်းလိၵ်ႈပိုၼ်ၽၢဝ်ႇ ႁွင်ႈၵၢၼ်ၾၢႆႇပၢႆးယူႇလီၼၼ်ႉ ပႃးဝႆႉဝႃႈ ယႃဢၼ်လၢတ်ႈမႃးၼၼ်ႉ ဢမ်ႇတၢင်ႇဝႆႉမၢႆၾၢင်ပဵၼ်တၢင်းၵၢၼ်၊ ဢမ်ႇၶဝ်ႈၸွမ်းလၵ်းၸဵင်ဢၼ်တမ်းဝႆႉ၊ ပႃးဝႆႉယႃပွမ်ၸိူဝ်းၼႆႉလႄႈ ဢမ်ႇထုၵ်ႇလီၸႂ်ႉတိုဝ်း ဢမ်ႇထုၵ်ႇလီဝၢင်းၶၢႆ။ သင်ၽူႈလႂ်ၽႂ်ဢမ်ႇၸွမ်းၼင်ႇပၼ်ၾၢင်ႉဝႆႉၸိုင် တေဢဝ်လိူင်ႈပၼ်တူတ်ႈတၢမ်ႇ လူၺ်ႈမတ်ႉတႃၼႂ်းမၢႆမီႈယႃပိုၼ်ႉမိူင်း 3132 ၼၼ်ႉဝႃႈၼႆ။ ပိုၼ်ၽၢဝ်ႇပႃးဝႃႈ မိူဝ်ႈထတ်းထွင်တူၺ်း လၢႆးလေႃးယႃၸွမ်ၵွမ်ႇၸိူဝ်းၼႆႉၼၼ်ႉ လႆႈႁၼ်ဢမ်ႇၸွမ်းပိူင်ယႃႈယႃ လေႃးပႃးယႃႈယႃမိူင်းဝၼ်းတူၵ်း သႄႇတႅၼ်ႇၼႄႇၾႄးလႄႈ တႅၼ်ႇတလႄႇၾႄး ၸိူဝ်းၼႆႉ။ လိူဝ်ၼၼ်ႉ ဢမ်ႇႁပ်ႉပၢၵ်ႇ ဢမ်ႇပၼ်ၵႂၢမ်းမၼ်ႈဝႃႈ ယႃၼႆႉလီဢမ်ႇလီၼႆၸိူဝ်းၼႆႉလႄႈ ၵူၼ်းမိူင်းဢမ်ႇၵိုင်ႇလီၸႂ်ႉတိုဝ်းၼႆယူႇ။ ဢိင်ၼိူဝ်ၶေႃႈပိုၼ်ၽၢဝ်ႇၼႆႉသေ ၸိူဝ်းႁၼ်လီၵေႃႈမီး ၸိူဝ်းဢမ်ႇႁၼ်လီၵေႃႈမီး။ ၵွပ်ႈတိုၵ်ႉမႅၼ်ႈၽွင်းသိုၵ်းမၢၼ်ႈၵုမ်းမိူင်းဝႆႉ ၵူၺ်းၵႃႈ ပေႃးၵဵဝ်ႇလွင်ႈပၢႆးယူႇလီ ပၢႆးပိင်ႇၺႃႇၸိူဝ်းၼႆႉတႄႉ ၽႂ်ၵုမ်းမိူင်းဝႆႉၵေႃႈယဝ်ႉ ၵိုင်ႇလီထတ်းထွင်ပၼ်ႁႂ်ႈၵူၼ်းမိူင်းမီးသုၼ်ႇလီယူႇၼႆ ၵူၼ်းႁဵတ်း CDM ၵေႃႉၼိုင်ႈလၢတ်ႈၼင်ႇၼႆ။ မေႃယႃၼၢင်းၵဵင်ႇၼုမ်ႇၽွင် ၼႂ်းၸုမ်းမေႃယႃတႆး လၢတ်ႈၼႄဝႃႈ ယဝ်ႉၵေႃႈ ႁမ်ႉၼမ်ၼႆ ၵူၼ်းမိူင်းႁဝ်းသမ်ႉ ပေႃးဝႃႈပဵၼ် တၢင်းယိၼ်းသေၼႆႉ ၵိၼ်မိူဝ်ႈလႂ်ၵေႃႈလႆႈ ၵိၼ်ၵႃႈႁိုဝ်ၵေႃႈလႆႈၼႆ ထၢင်ႇၸိူင်ႉၼၼ်ၼၼ်ႉၼႃႇၼေႃႈ။ ၼၼ်ႉၵေႃႈ ဢမ်ႇၶႂ်ႈႁႂ်ႈၶဝ်တွင်းဝႆႉပိူင်တၢႆၸိူင်ႉၼၼ်ၶႃႈ။ ပဵၼ်ႁၢင်ႈႁၢင်ႈၼႆ တၢင်းယိၼ်းသေၵေႃႈ မၼ်းမီးၽေးယူႇ ဢၼ်ဝႃႈၼႆႉ ၶႂ်ႈႁႂ်ႈၾၢင်ႉသတိၸိူင်ႉၼၼ်ၼႆၵေႃႈ သင်ဝႃႈပဵၼ်ယႃႈပိုၼ်ႉမိူင်း ဢၼ်ၶဝ်ႈၸွမ်းပိူင်တႄႉတႄႉၸိုင် တေလႆႈၼႄမၢႆၾၢင်လႄႈ ဝႂ်လၢႆႇသိၼ်ႇ ဢၼ်ယွၼ်းၶႂၢင်ႉႁဵတ်းဢွၵ်ႇယႃႈယႃၵိုၵ်း ထူင်ယႃႈ ဢႅပ်ႇယႃႈၸိူဝ်းၼႆႉ။ မၢင်ၸိူဝ်းသိုဝ်ႉၵိၼ်ယႃႈၸွမ်ၵွမ်ႇ လေႃးလႄးၵၼ်ၵိၼ်ၸိူဝ်းၼႆႉၵေႃႈမီး။ ပေႃးပဵၼ်ၽူႈလူင်ႉလႅၼ်ႇၶဝ်တႄႉ တေသႂ်ႇသင် တေလေႃးၵၼ်မွၵ်ႈႁိုဝ်ၼႆ ႁူႉတႅတ်ႈၼႅတ်ႈသေတႃႉ ၵူၼ်းၸိူဝ်းလၢမ်းသေႁဵတ်းၵိၼ်ႁင်းၵူၺ်းတႄႉ ဢမ်ႇသင်ႇတေႃႇ ၵႆႉၸၢင်ႈဢဝ်ႁႅင်းပူၼ်ႉၵေႃႈမီးယူႇၼႆ မေႃယႃၼၢင်းၵဵင်ႇၼုမ်ႇၽွင် ၼႂ်းၸုမ်းမေႃယႃတႆး သိုပ်ႇလၢတ်ႈၼင်ႇၼႆ။ မၢင်ၸိူဝ်းၼႆႉ ပေႃးသုင်းဢၼ်လဵဝ်ၵူၺ်းၼႆႉ ႁႅင်းမၼ်း ဢၼ်ၼၼ်ႉၼႃႇၼေႃႈ မီးမွၵ်ႈ 10 ပုၼ်ႈၼႆလႄႈၼေႃႈ။ ၵူၺ်းၵႃႈဝႃႈ မႃးသုင်း သွင်ဢၼ်ပွင်ၵၼ်ၼႆႉ မၼ်းၵႂႃႇသၢင်ႈၶႃႈၼႃႇ။ မၼ်းတေႁႅင်းလိူဝ်သေၵေႃႈ မၼ်းတေယုၵ်ႉၶိုၼ်ႈၵႂႃႇ မၼ်းပဵၼ်ပူႇသတႃႇၵႂႃႇ မၼ်းၸိူင်ႉၼင်ႇ ပုၼ်ႈပွင် 1000 2000 ၼႆႉ ၶိုၼ်ႈၵႂႃႇႁႅင်းၼႃႇ ၸိူင်ႉၼၼ်ၵေႃႈပဵၼ်လႆႈ။ ယႃႈၸွမ်ၵွမ်ႇ ဢၼ်ႁဵတ်းဢွၵ်ႇမႃးပၢၼ်မႂ်ႇၼႆႉ ၸၢင်ႈလေႃးပႃးမႃးၸွမ်းယႃႈ G6PD deficient ၸိူဝ်းၼႆႉလႄႈ ၶႅၼ်းပဵၼ်ၽေး။ မၼ်းၸၢင်ႈႁဵတ်းႁႂ်ႈလိူတ်ႈၸၢင် ၽၢႆႇၼွႆႉၵေႃႈ ၸၢင်ႈပဵၼ်သီလမ်သေ ထိုင်လူႉသဵင်ႈသၢႆၸႂ်လႆႈ။ မၢၵ်ႇၵႅဝ်ႈလႄႈတပ်းၵေႃႈ တေလႆႈႁဵတ်းၵၢၼ်လူၼ်ႉလိူဝ်သေ လူႉၵွႆလႆႈ။ ၸင်ႇၼၼ် ၵိၼ်ၵေႃႈ ႁႂ်ႈမီးလွင်ႈမီးတၢင်းမၼ်းၼႆ မေႃယႃၼၢင်းၵဵင်ႇၼုမ်ႇၽွင် သိုပ်ႇလၢတ်ႈ။ ပေႃးဢဝ်မၢႆမီႈယႃႈပိုၼ်ႉမိူင်းဝႃႈတႄႉ သင်ၶူင်ႁဵတ်းၶၢႆယႃႈယႃ ဢမ်ႇၸွမ်းၶွပ်ႇၸွမ်းပိူင် ဢမ်ႇၶိုတ်းလၵ်းၸဵင်ၸိုင် လူၺ်ႈမတ်ႉတႃႇ 31 ၼၼ်ႉ ၸၢင်ႈၺႃးတူတ်ႈတၢမ်ႇၶွၵ်ႈ 3 ပီလႄႈ တၢမ်ႇငိုၼ်း။ သင်ႁဵတ်းဢွၵ်ႇယႃႈသေ ဢမ်ႇမီးဝႂ်ၶႂၢင်ႉၸိုင် ၸၢင်ႈၺႃးတူတ်ႈတၢမ်ႇ လူၺ်ႈမတ်ႉတႃႇ 32 ၼႆယူႇ။ ဝႃႈၼၼ်သေတႃႉ ၸူဝ်ႈသိုၵ်းမၢၼ်ႈယိုတ်းမိူင်းသေ ၶိုၼ်ႈၽွင်းငမ်းမိူင်းယူႇၼႆႉ ပၵ်းပိူင်သင်ၵေႃႈ ဢမ်ႇႁူမ်ႇငမ်းလႆႈတႄႉတႄႉ။ ၸင်ႇၼၼ် ဢၼ်ၵဵဝ်ႇလွင်ႈပၢႆးယူႇလီၸိူဝ်းၼႆႉၵေႃႈ တိုၵ်ႉႁႅင်းဢႄတႄႉတႄႉၼႆ မေႃယႃ CDM ၵေႃႉၼိုင်ႈ လၢတ်ႈၼင်ႇၼႆ။ ၶႃႈႁဝ်းပဵၼ် ၸၢႆးသႂ်ၸိုၼ်ႈမိူင်း ၶႃႈဢေႃႈ။ ပေႃးၾႃႉမႅပ်ႈ ၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ် ယႃႇလဵၼ်ႈဢိၼ်ႇထႃႇၼႅတ်ႉ ယႃႇထၢႆႇႁၢင်ႈ ယႃႇသိုပ်ႇၾူၼ်းၸူးၽႂ် ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ ႁႂ်ႈလွတ်ႈၽေးၾႆးၾႃႉလူတ်ႇ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၶႄႇၶဝ်ႈၵၢင်ႉ သင်ႇၵူၼ်းသိုၵ်းၵဝ်ႇတဢၢင်း ႁႂ်ႈၶဝ်ႈႁၢပ်ႇၵၢၼ်သိုၵ်းၼႂ်းၸုမ်းၶဝ်။ EU ပိုၼ်ၽၢဝ်ႇ တေၵမ်ႉၸွႆႈမိူင်းမၢၼ်ႈ တၢင်ႇငိုၼ်း 8 လၢၼ်ႉယူႇရူဝ်ႇ။ ၶႄႇ ဢမေႇရိၵၼ်ႇ တင်း UAE ႁူမ်ႈၵၼ်ၽဵဝ်ႈမူၺ်ႉ ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ။ ၸွမ်ၸိုင်ႈထရမ်ႉ လၢတ်ႈဝႃႈ လႆႈၵိုတ်းယင်ႉဝႆႉ လွင်ႈတေၶဝ်ႈတိုၵ်းဢီႇရၢၼ်း။ ႁႅင်းၵၢၼ်ၸုမ်းၵူၼ်းၼုမ်ႇမိူင်းမၢၼ်ႈ ႁဵတ်းႁၢႆႉတေႃႇၵူၼ်းထႆး ထုၵ်ႇတီႉၺွပ်းဝႆႉ မွၵ်ႈ 10 ၵေႃႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ၵူၺ်းၵႃႈ မၼ်းပဵၼ်မိူင်းၶႄႇ၊ ယွၼ်ႉပိူဝ်ႈမိူင်းၶႄႇၼႆႉ မႃးၵမ်ႁူဝ်ၵူႈၽၢႆႇပႅတ်ႈယဝ်ႉ။ တေႃႇႁႂ်ႈၶႂ်ႈလုၵ်ႉၽိုၼ်ႉဢၼ်ၼိုင်ႈၵေႃႈယဝ်ႉ ပေႃးႁဝ်းဢမ်ႇပူၼ်ႉလႆႈၵဵမ်းၵၢၼ်မိူင်း တီႈၶႄႇႁဵတ်းယူႇၼႆႉၼႆႉ မၢၼ်ႈၵေႃႈယဝ်ႉဢႃႈ မၼ်းၵေႃႈတိုၼ်းတေလႆႈႁဵတ်းၸိူင်ႉၼႆၵႂႃႇၵူၺ်းၼႃႇ။ ၸၢဝ်းၶိူဝ်းဢၼ်လုၵ်ႉၽိုၼ်ႉဢဝ်ၸိူင်ႉၼႆၵေႃႈ တိုၼ်းတေလႆႈပဵၼ်ၸိူင်ႉၼႆၵႂႃႇၵူၺ်း။ ၵမ်းလိုၼ်းသုတ်းမႃးၼႆႉ ၵႂႃႇလႆႈယွမ်းၵူၺ်းၼႃႇ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ မိူဝ်ႈတၢင်းၼႆႉ ၶၢင်ၼႆႉ ဢၼ်တေႃႇသူႈ တိုၼ်းတီႈသုတ်းၼႆႉၶႃႈၼႃႇ။ ၶႄႇဝႃႈ ပေႃးသူၵိုတ်းပၢင်တိုၵ်း ၼႃႈတီႈသူၼၼ်ႉ ႁဝ်းတေလူင်းတိုၼ်းလၢင်းၼႃႇ ၵႃႉၶၢႆ ႁႂ်ႈသူမီးလၢႆးလႆႈ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးသူဢမ်ႇၵိုတ်း ၶႄႇတေမိပ်ႇ ၵၢၼ်ၵႃႉၵၢၼ်ၶၢႆ ဢၼ်လုၵ်ႉတီႈမိူင်းၶၢင်မႃးၼႆႉ တေဢမ်ႇႁပ်ႉသိုဝ်ႉ။ ၵမ်းၼႆႉ ၶၢင်ၼႆႉ မၼ်းပဵၼ်ၶရိတ်ႉယၢၼ်ႇ ပဵၼ်ၶရိတ်ႉ။ ၵမ်းၼႆႉ တေႁဵတ်းၵေႃႉတႃဝၼ်းတူၵ်းတႄႉတႄႉၼႆႉ တႃဝၼ်းတူၵ်းၼႆႉ ႁႂ်ႈမၼ်းၸိူင်ႉႁိုဝ်လႃႇၼႆႉ တၢင်းတႃဝၼ်းတူၵ်းၼႆႉ ပေႃးဝႃႈၶဝ်တေၸွႆႈယဝ်ႉ မၼ်းဢမ်ႇပဵၼ်ၽွၼ်းလီသုင်သုတ်း တွၼ်ႈတႃႇၶဝ်ၼႆႉ ၶဝ်တေဢမ်ႇၸွႆႈ။ ယွၼ်ႉၼၼ်လႄႈ ၵမ်းၼႆႉ တႃဝၼ်းတူၵ်းၼႆႉ မၼ်းမွၵ်ႈၸိူင်ႉႁိုဝ်လႃႇၼႆႉ မၼ်းတေမွၵ်ႈပိၵ်ႉပၢႆးမၢၵ်ႈမီးၼႆႉ ႁဝ်းဢမ်ႇၵႃႉၶၢႆတေႃႇသိုၵ်းမၢၼ်ႈၼေႃႈ၊ ႁဝ်းဢမ်ႇၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၼေႃႈ။ မၼ်းတေၸႂ်ႉလွၵ်းလၢႆးၼႆႉၵူၺ်း။ ၵူၺ်းၵႃႈ ၶႄႇၼႆႉ ဢမ်ႇၸႂ်ႈၸိူင်ႉၼၼ်။ပေႃးမၢၼ်ႈ ပေႃးမႃးႁဵတ်းပၼ်ၵၢၼ် ဢဝ်ၶိူင်ႈၵွင်ႈၵၢင်ႇ မၼ်းမီး ဢဝ်ၵႂႃႇတၢင်းၵေႃႈလႆႈ၊ ငိုၼ်းမၼ်းမီး မႃးၵူႈႁိင်ႈၵေႃႈလႆႈ။ ၵူၺ်းၵႃႈ ဢၼ်မႃးလူႇပၼ်ၵဝ်ၼၼ်ႉ ၵႅတ်ႉၼမ်ႉမၼ်း တႃႇၶၢဝ်းတၢင်းလၢႆပီၵေႃႈ တေလႆႈမိူဝ်းလူႇဢဝ်ႁင်းၵူၺ်းၵေႃႈ။ ၵမ်းၼႆႉ ပေႃးမႃးၵုမ်းၵမ်လႆႈၼႃႈတီႈၸိူဝ်းၼၼ်ႉ ၶွၼ်ႇ မိူဝ်းၵဵပ်းမႃး မႃးပၼ်ၵဝ်။ တႄႇဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ မိပ်ႇၸိူင်ႉႁိုဝ်လႃႇၼႆ ၶႄႇၼႆႉ မိပ်ႇ ၼိုင်ႈ ႁႂ်ႈ TNLA ၼႆႉ ထွႆဢွၵ်ႇၼမ်ႉၶမ်း၊ ဢၼ်ၼႆႉ ၶႄႇမိပ်ႇမႃးၶႃႈၼေႃႈ။ ၵူဝ်းၵၢင်ႉၵေႃႈ တေလႆႈထွႆဢွၵ်ႇၼမ်ႉၶမ်း သၢႆၼမ်ႉၶမ်းၼႆႉၶႃႈၼေႃႈ။ ၵမ်းၼႆႉ ႁဵတ်းႁႂ်ႈၶႄႇၼႆႉ မႃးမိပ်ႇတီႈၼႆႈ ယွၼ်ႉပိူဝ်ႈၶႄႇၼႆႉ လၢတ်ႈဝႆႉဝႃႈ ဢၼ်ပဵၼ်ဢူၺ်းလီၼႆႉ မၼ်းပဵၼ်ၽူႈၶဵၼ် မၼ်းပဵၼ်မူတ်းယဝ်ႉၶႃႈၼႃႇ။ SSPP တင်း TNLA ၵေႃႈ ပဵၼ်ဢူၺ်းလီၵၼ်မၼ်းတင်း မိူဝ်ႈလဵဝ်ၼႆႉ ယဵၼ်းပဵၼ်ၽူႈၶဵၼ်ယဝ်ႉၶႃႈလူး ႁိမ်ၵၼ်ယဝ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉလႄႈ TNLA ၼႆႉၵေႃႈ ႁိမ်ၵၼ် မိူဝ်ႈလဵဝ်ၼႆႉ လႆႈဝႃႈ TNLA ၼႆႉ ၵူမ်ႈႁူဝ်တေႃႇၵူဝ်းၵၢင်ႉတႄႉတႄႉဝႃႈၼႃႇ။ မိူၼ်ၸိူင်ႉၼင်ႇ မိူင်းၵုတ်ႈ မိူင်းၵုတ်ႈ ၸႂ်ႈဝႃႈၶႃႈၼႃႇ မိူၼ်ၸိူင်ႉၼင်ႇ ၵူတ်ႉၶၢႆ သႅၼ်ဝီ မိူဝ်ႈၸဝ်ႉၼႆႉ မၼ်းပဵၼ်ၼႂ်းၼႃႈတီႈၶွင် TNLA ၵုမ်းၵမ်ၵၼ်ၼေႃႈ။ ၵမ်းလိုၼ်းသုတ်းမႃးၼႆႉ ယွၼ်ႉပိူဝ်ႈ TNLA ၼႆႉ ၵူဝ်းၵၢင်ႉၼႆႉ ဝၢင်းၽႅၼ်ၸိူင်ႉႁိုဝ်လႃႇ၊ ၵူဝ်းၵၢင်ႉၼႆႉ တၢင်းၼိုင်ႈၼႆႉ တေဢၢၼ်းတိုၵ်းမိူင်းမိတ်ႈ မိူင်းၼမ်ႉ ဝဵင်းမိူင်းၵုတ်ႈ ဝဵင်းမိူင်းၵုတ်ႈၸႂ်ႈ မိူင်း မိူၼ်ၸိူင်ႉၼင်ႇ ယၢင်ႇၼႆ ၵူတ်ႉၶၢႆၶႃႈၼေႃႈ၊ ၵူတ်ႉၶၢႆ ၵူတ်ႉၶၢႆ တၢင်းၼိုင်ႈၼႆႉ မၢင်မႃးတၢင်းသႅၼ်ဝီ တၢင်းၼိုင်ႈ ၵူတ်ႉၶၢႆ ထႅင်ႈတၢင်းၼိုင်ႈၼႆႉ တေလၢမ်းၵႂႃႇၸူးၼမ်ႉတူႈၼႃႇ။ မိူဝ်ႈလဵဝ်ၼႆႉ TNLA ၵုမ်းၵမ်ၼႂ်းဝဵင်းၼမ်ႉတူႈ TNLA ၵုမ်းၵမ် ထႅင်ႈတၢင်းၼိုင်ႈၼႆႉ ဢဝ်ႁႅင်းသိုၵ်းၶဝ်ႈတၢင်းၼမ်ႉၶမ်းၶႃႈၼႃႇ။ ၵမ်းၼႆႉ TNLA ၼႆႉ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃတေႃႇသိုၵ်းၵူဝ်းၵၢင်ႉတၢင်းၼမ်ႉၶမ်းၼႆႉ မၼ်းၵေႃႈယွမ်းထွႆပၼ်မိူင်းၵုတ်ႈ မိူင်းၵုတ်ႈၸႂ်ႈ ယၢင်ႇၼႆ ၵူတ်ႉၶၢႆ မၢင်ၶွၼ်ႈၼႆႉ မၼ်းၵေႃႈလႆႈထွႆတၢင်းၵူတ်ႉၶၢႆ ၵမ်းၼိုင်ႈ ဢွၼ်တၢင်းသုတ်းၵေႃႈ သႅၼ်ဝီ ပေႃးသႅၼ်ဝီမႃးၼႆႉ လၢမ်းမႃးထိုင်ၵူတ်ႉၶၢႆ လႆႈထွႆပၼ်ထႅင်ႈ။ ဢဝ်ဝႃႈ သိုၵ်းၵူဝ်းၵၢင်ႉၼႆႉ မိူဝ်ႈလဵဝ်ၼႆႉ မၢၼ်ႈပွႆႇၵူဝ်းၵၢင်ႉဢႃႈၼႃႇ တႄႉတႄႉမၼ်းၼႃႇ။ မၢၼ်ႈလႄႈၵူဝ်းၵၢင်ႉၼႆႉ မၼ်းငူပ်ႉငီႉၵၼ်ၼႆၵႂႃႇတႄႉတႄႉၶႃႈၼႃႇ။ ၵမ်းၼႆႉ ပေႃးႁဵတ်းၼၼ်ၼႆ ပဝ်ႉမၢႆၶွင်သိုၵ်းမၢၼ်ႈၼၼ်ႉၸိုင်လႃႈ ႁႂ်ႈၵူဝ်းၵၢင်ႉ ယွၼ်ႉပိူဝ်ႈၵူဝ်းၵၢင်ႉၼႆႉ မီးႁႅင်းငိုၼ်းၼမ်လိူဝ်သေ TNLA ၼေႃႈ။ ပေႃးႁႅင်းသိုၵ်းဝႃႈတႄႉ သိုၵ်းၵူဝ်းၵၢင်ႉၼႆႉတႄႉ မၼ်းၵေႃႈတေဢမ်ႇပေႃးပိူင်ႈတင်း TNLA ၵေႃႈႁိုဝ်ၼႃႇ။ ပေႃးႁႅင်းသိုၵ်းဝႃႈ ၵူၺ်းၵႃႈ ပေႃးႁႅင်းတၢင်းမၢၵ်ႈမီးဝႃႈ ၵူဝ်းၵၢင်ႉၼႆႉ မၼ်းမီးငိုၼ်းၼေႃႈ။ ယွၼ်ႉပိူဝ်ႈၵူဝ်းၵၢင်ႉၼႆႉ ႁဵတ်းပၢႆးမၢၵ်ႈမီးမႃးႁိုင်ၼေႃႈ၊ ၵူဝ်းၵၢင်ႉၼႆႉ တေမီးငိုၼ်း။ ၵမ်းၼႆႉ ပေႃးၵူဝ်းၵၢင်ႉၼႆႉ မၼ်းမီးငိုၼ်းၼႆ ထႅင်ႈတၢင်းၼိုင်ႈၼႆႉ မၼ်းမီးၶႄႇ။ တႄႇဝႃႈ ပေႃး TNLA ၵေႃႈႁူႉဝႃႈ ပေႃးၵႂႃႇတိုၵ်းၵူဝ်းၵၢင်ႉၼႆ ၸႂ်ႈမႃးၵေႃႈ ယွၼ်ႉမၼ်းပေႉၵူဝ်းၵၢင်ႉလႆႈ။ ပေႃး ၸွင်ႇဝႃႈ မၢၼ်ႈၵေႃႈႁူႉဝႃႈ ၶႂ်ႈၵူဝ်းၵၢင်ႉၼႆႉ မၢင် TNLA ၵမ်းၼႆႉ ပေႃးၵူဝ်းၵၢင်ႉမၢင် TNLA TNLA ၶဝ်ၶိုၼ်းတွပ်ႇၶိုၼ်းၼေႃႈ၊ ပေႃး TNLA ၶိုၼ်းတွပ်ႇၶိုၼ်းၼႆ သွင်ၸုမ်းၸၢဝ်းၶိူဝ်းၼႆႉ လုၵ်ႉပဵၼ်ၾႆးမၢင်ၵၼ်။ ပေႃးမၢင်ၵၼ်ယဝ်ႉၼႆ ၶၢဝ်းယၢမ်းၼၼ်ႉၼႆႉ သွင်ၸုမ်းၸၢဝ်းၶိူဝ်းၼႆႉ တေဢွၼ်ႇဢွၼ်ႇ သိုၵ်းမၢၼ်ႈတေၶဝ်ႈသိမ်းဢေႃႈ။ ပဝ်ႉမၢႆၶွင်သိုၵ်းမၢၼ်ႈၼႆႉၸိူင်ႉၼႆ တႄႇဝႃႈမၼ်းပွႆႇ ၶဝ်ႈမႃးတူၺ်းၼႆ သိုၵ်းမၢၼ်ႈၼႆႉ တေပွႆႇၵူဝ်းၵၢင်ႉၼမ်လိူဝ်သေ TNLA ၼေႃႈ။ TNLA ၼႆႉ ယွမ်းထွႆပၼ်ဝဵင်းမိူင်းမိတ်ႈ ယွမ်းထွႆပၼ်ဝဵင်းၵုတ်ႈ ဝဵင်းမိူင်းၵုတ်ႈ ဝဵင်းၵျွၵ်ႉမႄး ဝဵင်းသီႇပေႃႉ ဝဵင်းၼွင်ၶဵဝ် ထွႆပၼ်မူတ်းဢႃႈ။ မၢၼ်ႈၵေႃႈတိုၵ်းၸွမ်းလိုပ်ႈထႅင်ႈ။ ၵေႃႈ ၵူဝ်းၵၢင်ႉၼႆႉ ပေႃးဝႃႈ သိုၵ်းၵူဝ်းၵၢင်ႉထွႆဢွၵ်ႇရတ်ႉသျႃးၼႆ မၢၼ်ႈၼႆႉ ဢမ်ႇလိုပ်ႈတႄႉတႄႉဢႃႈ။ ယွၼ်ႉဝႃႈၼႆ ယွၼ်ႉဝႃႈမၼ်းႁူႉဝႃႈ ၵူဝ်းၵၢင်ႉလႄႈ TNLA ၼႆႉ ၶဝ်တိုၼ်းႁိမ်ၼႃႈလိၼ်ၼၼ်ႉၼႃႇ။ ပွႆႇႁႂ်ႈၶဝ်မၢင်ၵၼ်လီလီၵွၼ်ႇ။ ပေႃးၶဝ်မၢင်ၵၼ်လီလီယဝ်ႉ မၢၼ်ႈၼႆႉ တေလႆႈၶဝ်ႈၵမ်းလိုၼ်း။ ဝႃႈၵမ်းလိုၼ်းသုတ်းမႃး TNLA ၼႆႉ ဢမ်ႇယွမ်းမၢင်ၶႃႈ။ ၵူဝ်းၵၢင်ႉလႆႈဢၢၼ်းပႆမၢင်ၵၼ်လီလီယဝ်ႉ ၵူၺ်းၵႃႈ TNLA ယွမ်းထွႆပၼ် ယွမ်းထွႆပၼ် မိူၼ်ၸိူင်ႉဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၼၼ်ႉ ယွမ်းယိုဝ်းၶႃႈၼၼ်ႉၼႃႇၼေႃႈ။ ဢဝ်ဝဵင်းမိူင်းၵုတ်ႈၼႃႇ ဝဵင်းၵူတ်ႉၶၢႆ ဝဵင်းၵူတ်ႉၶၢႆ ဝဵင်းသႅၼ်ဝီၶႃႈၼေႃႈ၊ ဝဵင်းၵူတ်ႉၶၢႆ ဝဵင်းသႅၼ်ဝီ ယွမ်းထွႆပၼ်တီႈၼၼ်ႈငၢႆႈငၢႆႈ။ ၵေႃႈမႃး သိုၵ်းၵူဝ်းၵၢင်ႉၼႆႉ ဝႃႈတေပဵၼ်သၢႆၼမ်ႉတူႈၼႆႉ ဝႃႈတေသၢႆၼမ်ႉၶမ်းၼႆႉ ႁႅင်းသိုၵ်းယူႇဝႆႉၵူႈတီႈၶႃႈလူး မိူဝ်ႈလဵဝ် သိုၵ်းၵူဝ်းၵၢင်ႉၼႃႇ။ တႄႇဝႃႈ မၢၼ်ႈၼႆႉ တေဢၢၼ်းဢဝ် ၵူဝ်းၵၢင်ႉၼႆႉ ၵေႃႉမၢင်ပလွင်ၼႃႇ ႁႂ်ႈပလွင်ၼႆႉ သုမ်းႁႂ်ႈၵမ်း ပေႃးပလွင်ၼႆႉသုမ်း ပလွင်ၸဵပ်းၸႂ်ဢဝ်ၵမ်းၼႆႉ ပလွင်ၼႆႉၵေႃႈ တေၵိုတ်းတေႃႇသိုၵ်းမၢၼ်ႈၼႆ သိုၵ်းမၢၼ်ႈၵေႃႈ မၢင်ၵူဝ်းၵၢင်ႉၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ပလွင်ၵေႃႈ ၶိုၼ်းမၢင်ၵူဝ်းၵၢင်ႉ မၢၼ်ႈၵေႃႈ ၶိုၼ်းသိမ်းထႅင်ႈ ၸွမ်းထႅင်ႈ။ မၢၼ်ႈၼႆႉ မၼ်းတေႁဵတ်းၸိူင်ႉၼႆလၢႆလၢႆၼေႃႈ။ ႁဝ်းၶႃႈမႃးတူၺ်း တင်ႈတႄႇ RCSS တင်း SSPP တိုၵ်းၵၼ်ၼႆႉၵေႃႈ ပဵၼ်ၽႅၼ်ၵၢၼ်ပႃႇတီႇယႄႇၶွင်မၢၼ်ႈၵူၺ်း တီႈပူၼ်ႉမႃးၶႃႈၼေႃႈ။ ၵမ်းၼႆႉ ပေႃးမၢင် ဢၼ်တၢင်းႁွင်ႇလႄႈ ဢၼ်သိုၵ်းမၢၼ်ႈ မၢင်လႆႈလႅဝ်လႆႈၵမ်းသိုဝ်ႈၼႆႉ RCSS ၼိုင်ႈ မီးႁႅင်းၵူၼ်းမိူင်းတဵမ်တီႈ တႃႇတေပၼ်ႁႅင်း။ သွင် ပဵၼ်ၸုမ်းဢၼ်လူင်းလၢႆးမိုဝ်းဝႆႉ NCA လႄႈ ၼွၵ်ႈမိူင်းတူၺ်းထိုင်ဝႆႉ ႁူႉႁၼ်ၸွမ်း။ ဢၼ်ၼႆႉ မၢၼ်ႈၸၢင်ႈမၢင် ပေႃးၸၢဝ်းၶိူဝ်းၼင်ႇၵၼ်မၢင်ၵၼ်ၼႆ ၽႂ်ဢမ်ႇၸၢင်ႈဢဝ်တၢင်းၽိတ်း။ ပွႆႇၸၢဝ်းၶိူဝ်းမၢင် RCSS ၶႃႈၼႃႇ၊ ပွႆႇၸၢဝ်းၶိူဝ်း ပေႃးပွႆႇတႆးတေႃႇတႆးမၢင် RCSS ယဝ်ႉ ဢဝ်ၸၢဝ်းၶိူဝ်းလၢႆလၢႆၶိူဝ်းမၢင် RCSS ၼႆ တၢင်းႁွင်ႇၼၼ်ႉ မၢၼ်ႈမၢင်ၵေႃႉလဵဝ် မၼ်းၵေႃႈ ဢမ်ႇပေႉလႆႈၼႃႇ၊ ဢမ်ႇပေႉလႆႈ ဢဝ်ၵမ်းၼႆႉ မၢၼ်ႈၼႆႉ ၸိူင်ႉႁိုဝ်လႃႇၼႆ ၵႃႈလႆႈၶိုၼ်းပိုင်ႈလႅၼ်ႈပိုင်ႈၶႄႇၶိုၼ်းၶႃႈၼႃႇ။ ၸၢဝ်းၶိူဝ်းၶဝ်လၢႆလၢႆၶိူဝ်းၼၼ်ႉ ယွၼ်ႉပိူဝ်ႈၼႆ တၢင်းၶႂ်ႈလႆႈၶဝ်မိူၼ်ၵၼ် ၶဝ်ႁူမ်ႈမၼ်းလႆႈ။ ၵမ်းၼႆႉ မိူဝ်ႈယၢမ်းၼၼ်ႉတႄႉ မၢၼ်ႈၼႆႉ မၼ်းယွမ်းတိုၵ်း RCSS တႄႉတႄႉ။ ပေႃးတိုၵ်း RCSS ၼႆ ၶဝ်မႃးၼႆႉ ၶဝ်ဢမ်ႇၸႂ်ႈမႃးႁိမ်ၼႃႈတီႈၽႂ် လူင်းလၢႆးမိုဝ်း NCA ၼႆႉၵေႃႈ ဢမ်ႇလႆႈတူၵ်းလူင်းဝႃႈ ၼႃႈတီႈထိုင်တီႈလႂ်။ ၵမ်းၼႆႉ မိူင်းၶႄႇၵေႃႈ ပဵၼ်မိူင်းတီႈဢၼ်ပၵ်းတႃဝႆႉတူၺ်းဝႃႈ တႃႇငမ်းယဵၼ်မိူင်းႁူမ်ႈတုမ်တေၵိူတ်ႇၶိုၼ်ႈ။ မၼ်းပႃးဝႆႉၶႄႇၸုမ်းၼိုင်ႈၼႃႇ ဢၼ်ပႆပၵ်းတႃတူၺ်းမိူၼ်ၵၼ်ၼႃႇ လိုပ်ႈပႅတ်ႈ RCSS ဢႃႇ လိုပ်ႈပႅတ်ႈႁူင်းႁႅင်းယႂ်ႇၼႆႉတႄႉ မၢၼ်ႈၼႆႉ မၼ်းတေလိုပ်ႈပႅတ်ႈႁႅင်းယႂ်ႇတၢင်း ပေႃးလိုပ်ႈပႅတ်ႈႁႅင်းယႂ်ႇလႅဝ်းၼႆႉ ႁႅင်းလဵၵ်ႉၼၼ်ႉၵေႃႈ တေၶိုၼ်းဢူၼ်ႈတေႃႇသိုၵ်းမၢၼ်ႈၼႃႇ။ ၵမ်းၼႆႉ ပေႃးႁႅင်းယႂ်ႇၼႆႉ မၼ်းၶိုၼ်းၵႂႃႇဢုပ်ႇသိုၵ်းမၢၼ်ႈၼႆႉ မၼ်းလႆႈၸႂ်ႉၵိၼ်တင်းသွင်ၽၢႆႇ သိုၵ်းမၢၼ်ႈၼႃႇ ၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ RCSS ၵေႃႈ မၢၼ်ႈၵႂႃႇတိုၵ်း ၵေႃႈ SSPP မၢၼ်ႈၵႂႃႇတိုၵ်း TNLA ၵေႃႈ မၢၼ်ႈၵႂႃႇတိုၵ်း မိူဝ်ႈလဵဝ်ၼႆႉ ၵူဝ်းၵၢင်ႉ မၼ်းပႆႇတိုၵ်း ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈ ပေႃးတိုၵ်းၵၼ်မႃး ၶဝ်ႁူမ်ႈမၼ်းတႄႉၼႃႇ။ မၼ်းဝႃႈ တိုၵ်းမႃးၼႆႉ ပေႃးတိုၵ်း SSPP SSPP ၵေႃႈ မီးတၢင်းလိူၵ်ႈၵေႃႈ တေလႆႈႁူမ်ႈဢႃႈ။ ပေႃးဢမ်ႇႁူမ်ႈ ပေႃးႁူမ်ႈတၢင်ႇၸၢဝ်းၶိူဝ်းလႆႈ မၼ်းတႃႇတေႁဝ်းမႃးတူၺ်း တႃႇ SSPP တေၵႂႃႇႁူမ်ႈ TNLA သေ မီးႁႅင်းၵေႃႈ ဢမ်ႇပဵၼ်လႆႈတႄႉတႄႉ၊ ႁူမ်ႈၵူဝ်းၵၢင်ႉ မီးႁႅင်း ဢမ်ႇပဵၼ်လႆႈတႄႉတႄႉ။ ၼႃႇ ပႅတ်ႈဢၼ်ဝႃႈ ဢတ်ႉတမႃႇၼ ဝႃႈၵဝ်ပဵၼ်ယႂ်ႇတီႈသုတ်းဢႃႉ ပႅတ်ႈဢၼ်ၼၼ်ႉသေလႄႈ ၵမ်းလိုၼ်းသုတ်းမႃးၼႆႉ တိူင်ႇသဵဝ်ႇၽိင်ႇၼႆႉ လႅၼ်ႈႁႃၵူၼ်းၵူႈမိူင်း ႁဵတ်းၵေႃႉယူးရူပ်ႉ ႁဵတ်းၵေႃႉတႃဝၼ်းဢွၵ်ႇၵၢင် ႁဵတ်းၵေႃႉဢမေႇရိၵၢၼ်ႇ ႁဵတ်းၵေႃႉပႃးၵူႈမိူင်းမိူင်း တေႃႇႁႂ်ႈပဵၼ်ၽူႈၶဵၼ်ၵေႃႈယဝ်ႉ ၼႂ်းၵၢၼ်ၵႃႉၵၢၼ်ၶၢႆၼႃႇ ႁဝ်းလူဝ်ႇပဵၼ် ႁဝ်းလူဝ်ႇႁဵတ်းၵေႃႉၵၼ်ၼၼ်ႉၼႆႉ ဝႃႈၶဵၼ်ၼႆႉ ပိုတ်ႇၵႂၢင်ႈမႃး တၢင်းၵၢၼ်ၵႃႉၶၢႆမၼ်း ဢဝ်တၢင်ႇမိူင်းၶဝ်ႈမႃးလူင်းတိုၼ်းလၢင်း ပွႆႇၵူၼ်းၶွင်မၼ်းၵႂႃႇႁဵၼ်းပိင်ႇၺႃႇ တၢင်းတႃဝၼ်းတူၵ်းၶဝ်ၼႆႉ ဢဝ်ၵူၼ်းမီးပိင်ႇၺႃႇၸိူဝ်းၼၼ်ႉ ၶိုၼ်းၶဝ်ႈမႃးယူႇၼႂ်းမိူင်းၼႆႉ ဝၼ်းမိူဝ်ႈၼႆႉ ၶဵၼ်ၼႆႉ ၶိုၼ်ႈယႂ်ႇၼႆႉ ပေႃးၶႂ်ႈၶိုတ်းဢမေႇရိၵႃႇၼေႃႈၶႃႈ ၼႆႉၶႃႈ ၶဵၼ်ၼႆႉ မၼ်းပိုတ်ႇၵႂၢင်ႈၸိူင်ႉၼႆ ၵၢၼ်မိူင်းၼႆႉ မၼ်းပိုတ်ႇၵႂၢင်ႈ ၶဵၼ်ၼႆႉ ၵၢၼ်မိူင်းမၼ်းလႆႈ ယူႇၼႅဝ်းၼႆႉၵေႃႈ တေလႆႈယူႇၸွမ်း ပႃႇတီႇၶွမ်ႇမိဝ်ႇၼိတ်ႉၼႆႉၵေႃႈ ၼႃႇ ၶႃႈလႆႈၸိူင်ႉၼႆၵေႃႈ ၵၢၼ်သိုၵ်းၶဝ် ၵၢၼ်ပၢႆးပိင်ႇၺႃႇၶဝ် ၵၢၼ်ၵႃႉၵၢၼ်ၶၢႆၶဝ် ပိုတ်ႇၵႂၢင်ႈဢႃႈ ၶဵၼ်ၼႆႉၶဝ်ၸိူင်ႉၼႆၶႃႈ ၼႃႇ သိုၵ်းၶဝ်ၼႆႉ ၶဝ်ၽိုၵ်းၵၢၼ်သိုၵ်း မိူင်းပိူင် မိူင်းႁွင်ႇ မိူင်းၸၢၼ်း မိူင်းတႆး မိူင်းၼိူဝ် မႃးၽိုၵ်းႁဵတ်းၵေႃႉၵၼ်ၶႃႈ။ ႁဵတ်းသင်လႄႈ မိူင်းႁဝ်းၶႃႈၼႆႉ မိူဝ်ႈလႂ်လႄႈ ၵူႈၸၢဝ်းၶိူဝ်းၵူၼ်းဢွၼ်ႁူဝ်ၸိူဝ်းၼႆႉ တေမီးတၢင်းႁူႉ တေမီးပၢႆးဝူၼ်ႉ ဢၼ်ဝႃႈ တႃႇလႆႈဝၢၼ်ႈမိူင်းဝႃႈၼႆ ၵဝ်ၶိူဝ်းလဵဝ်ၵေႃႈ ဢမ်ႇပဵၼ်လႆႈ၊ ၵဝ်ၶိူဝ်းလဵဝ်သေလႄႈ တႃႇၵေႃႇတင်ႈၸိုင်ႈမိူင်းမႃးၼႆ မၼ်းဢမ်ႇပဵၼ်လႆႈၼႃႇ။ ႁႂ်ႈၸၢဝ်းၶိူဝ်းၶဝ် ယွမ်းႁပ်ႉလွင်ႈၼႆႉ ၵူႈၶိူဝ်းၶိူဝ်း ပေႃးယွမ်းႁပ်ႉလွင်ႈၼႆႉယဝ်ႉၼႆ ၼႂ်းမိူင်းတႆးၼႆႉ မၼ်းၸိုဝ်ႈဝႃႈ တွၼ်ႈတႃႇတေပဵၼ်တႆးၵူၺ်းၼႃႇ။ ၸိုဝ်ႈမိူင်းဢၼ်ဝႃႈၼႆႉ မၼ်းလႅၵ်ႈလၢႆႈလႆႈဢႃႈ။ ၵူၺ်းၵႃႈ ႁဝ်းတေႁဵတ်းႁိုဝ်လႄႈ တေမီးဢႃႇၼႃႇပႃႇဝႃႇ ၼိူဝ်ၸိုင်ႈမိူင်းႁဝ်း ဝႃႉမီးၼမ်ႉၵတ်ႉၼႆ ဝႃႉပဵၼ်ပရထႃးၼႃးထိပေႃးတီးမိူင်းႁဝ်းၵေႃႈလႆႈ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈ တေလႆႈတူၺ်းထိုင်မၼ်း ၵူႈၸၢဝ်းၶိူဝ်းယူႇၼႂ်းမိူင်းႁဝ်းၼၼ်ႉ ႁႂ်ႈၵူႈၸၢဝ်းၶိူဝ်းယွမ်းႁပ်ႉဝႃႉလႆႈ။ မၼ်းလူဝ်ႇပဵၼ်ၸိူင်ႉၼၼ် လူဝ်ႇမီးပၢႆးဝူၼ်ႉၼႃႇ။ ၼႃႇ တႆးၵေႃႈမိူၼ်ၵၼ် ပေႃးတႆးၶႂ်ႈၶိုၼ်ႈမႃးပဵၼ်ၽူႈၼမ်း တႆးလူဝ်ႇမီးၸႂ်ၵႂၢင်ႈ တေႁဵတ်းသင် ပေႃးလႆႈၶိုၼ်ႈမႃးပဵၼ်ၽူႈၼမ်းဝၢၼ်ႈမိူင်း တေႁဵတ်းသင်ပၼ်ၵူၼ်းၼႂ်းမိူင်း တေႁဵတ်းသင်ပၼ်ၵူၼ်းၼႂ်းပိုၼ်ႉတီႈ တေဢမ်ႇလႆႈၸႅၵ်ႇၽေဝႃႈ ဢၼ်ၼၼ်ႉ ၼႃႈတီႈဝႃႉၵေႃႈ ဢမ်ႇပူၵ်းပွင်၊ ၼႆႉ ၼႃႈတီႈပလွင်ၵေႃႈ ဢမ်ႇပူၵ်းပွင်၊ ဢၼ်ၼႆႉ ၼႃႈတီႈတႆးၵေႃႈ ဢမ်ႇပူၵ်းပွင်၊ တေဢမ်ႇလႆႈမီးၼမ်ႉၸႂ်ၸိူင်ႉၼၼ်။ ၽႅၼ်ႇလိၼ်ၸိုင်ႈမိူင်းၶိုၼ်ႈယႂ်ႇၼႆႉ ႁဝ်းတူၺ်းၼႂ်းမိူင်းၶႄႇၵေႃႈလီ ၼႂ်းမိူင်းထႆးၵေႃႈလီ ၵူႈပိုၼ်ႉတီႈ ပိူၼ်ႈႁႂ်ႈမၼ်းၶိုၼ်ႈယႂ်ႇ ၼႃႇ ပိူၼ်ႈၼႆႉ ၸင်ႇလႆႈတေႃႇသူႈပေႉမႃးၶႃႈ ၼႃႇ ၵူႈမိူင်းမိူင်းဢႃႈ တူၺ်းၶႃႈ ၼႃႇ ပိူၼ်ႈမီးပၼ်ႁႅင်း ဢၼ်ဝႃႈ ႁႂ်ႈၶဝ်တႅၵ်ႇၵႂႃႇမိူင်းလုၵ်ႈၼႆႉ ႁႂ်ႈမၼ်းလူမ်ႉၵႂႃႇမိူင်းလုၵ်ႈၼႆႉၼႆ ပိူၼ်ႈပၼ်ႁႅင်းၸိူင်ႉၼၼ် ၼႃႇ ပိူၼ်ႈတေၽၢႆႇၸိူင်ႉမႃးၵေႃႈယဝ်ႉ မၼ်းပဵၵ်ႉသမ်ႉ မိူင်းမႃး သိုၵ်းမၢၼ်ႈၼႆႉ မၼ်းႁဵတ်းလီၼႆသေတႃႉ မၼ်းမိူဝ်ႈၵၼ်ၼႆသေတႃႉ ႁႂ်ႈပေႃးဝႃႈ ဢမေႇရိၵၢၼ်ႇၶဝ် ၶီႇၶိူင်ႈမိၼ် ၼိုၵ်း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 မႃး ၶိူင်ႈမိၼ်ပွႆႇမၼ်းမႃးၼႆ ပေႃးဝႃႈ ဢမေႇရိၵၢၼ်ႇၶႂ်ႈႁဵတ်းၼႆ ဢမ်ႇပူၼ်ႉ 24 ၸူဝ်ႈမူင်း ၵွႆမူတ်းဢႃႈ မၢၼ်ႈၼႆႉ ၼႃႇ။ ၵူၺ်းၵႃႈ ႁဵတ်းသင်လႄႈ ဢမေႇရိၵၢၼ်ႇ ဢမ်ႇလိူၵ်ႈပႆသဵၼ်ႈတၢင်းၼၼ်ႉၼႃႇ ယွၼ်ႉပိူဝ်ႈမၼ်းပဵၼ်ၽၵ်းတူမိူင်းၶႄႇ တေလႆႈၽိတ်းဢၼ်ၼင်ႇၶႄႇ ၼႃႇ ၶႄႇၵေႃႈတေဢမ်ႇယွမ်း ၶႄႇၵေႃႈတေသူင်ႇႁႅင်းသိုၵ်းၶဝ်ႈမႃး ၵႃႈၼႆႉ ပေႃးၶႄႇသူင်ႇႁႅင်းသိုၵ်းၶဝ်ႈမႃး ၵျႃႇပၢၼ်ႇ သူင်ႇႁႅင်းသိုၵ်းၶဝ်ႈမႃး တေမႃးမၢင်ႉၵၼ်တီႈၼႆႈ မၼ်းၵတ်းယဵၼ်ႁႃႉ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၼႆႉ ပွႆႇၶဝ်မၢင်ႉၵၼ်လႄႈ ဢၼ်ၼႆႉ မၼ်းယူႇတီႈၶႄႇၵူၺ်း ၶႄႇတေၸိုင်ၵေႃႈ ယူႇတီႈၶႄႇၵူၺ်း။ ၸွင်ႇဝႃႈ ဝၼ်းမိူဝ်ႈၼႆႉၼႆႉ ဢွင်ႇသၢၼ်းသူႉၵျီႇၼႆႉ ပဵၼ်တူဝ်တႅၼ်းတႃဝၼ်းတူၵ်းတႄႉတႄႉၶႃႈၼႃႇ။ သိုၵ်းမၢၼ်ႈၼႆႉ ၺွပ်းဢွင်ႇသၢၼ်းသူႉၵျီႇၵႂႃႇ ၶမ်ဝႆႉၼႂ်းၶွၵ်ႈ ဝၼ်းမိူဝ်ႈၼႆႉၼႆႉ ပႆႇမီးၽႂ်ႁၼ်ၼႃႈဢွင်ႇသၢၼ်းသူႉၵျီႇၵေႃႈ ႁဵတ်းသင်လႄႈ ဢၼ်ပဵၼ်မိူင်းတီႇမူဝ်ႇၶရေႇသီႇ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ပဵၼ်ၵူၼ်းၵေႃႉဢၼ်ၵေႃႇတင်ႈမႃး တီႇမူဝ်ႇၶရေႇသီႇ ဢၼ်ပိုၼ်ၽႄႈမႃးလွင်ႈတီႇမူဝ်ႇၶရေႇသီႇ။ ဝၼ်းမိူဝ်ႈၼႆႉ ၸွင်ႇမီးၵလႃးၼႃႈၽိူၵ်ႇၵေႃႉလႂ် ၼႃႇ။ တေႃႈၼင်ႇလုၵ်ႈၸၢႆးၶွင်မၼ်းၼႆႉ ပဵၼ်ၵူၼ်းၾရင်ႇၼႃႈၶၢဝ်တႄႉတႄႉဝႃႈ တုၵ်းယွၼ်းႁႂ်ႈလႆႈ တႃဝၼ်းတူၵ်းၶဝ်မႃးၸွႆႈပၼ်လႄႈ ယူးရူပ်ႉၶဝ်မႃးၸွႆႈပၼ်လႄႈ ဢမေႇရိၵၢၼ်ႇၶဝ်မႃးၸွႆႈပၼ်လႄႈ ႁႂ်ႈလႆႈႁၼ်ၼႃႈမႄႈမၼ်းလႄႈ ၵႂႃႇမိပ်ႇသိုၵ်းမၢၼ်ႈလႄႈ ၵူႈဝၼ်းၼႆႉ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈဝႃႈ မိၼ်းဢွင်ႇလႅင်ႇ ပေႃးမိူဝ်ႈပႆႇပွႆႇ ဢွင်ႇသၢၼ်းသူႉၵျီႇမႃးၼႆႉ ၵဝ်တေၵႂႃႇမၢင်ႉဝႆႉ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈသေၵမ်းၶႃႈ။ ဢင်းၵိတ်ႉၼႆႉ မီးလွင်ႈၵဵဝ်ႇၶွင်ႈတႄႉတႄႉ မိူင်းႁဝ်းၶႃႈၼႆႉ ၼႃႇ။ ဢင်းၵိတ်ႉၼႆႉ မႃးႁုပ်ႈၸူးမိူင်းႁဝ်းၶႃႈသေလႄႈ ဢဝ်မၢၼ်ႈမႃးႁူမ်ႈမႃးၵူႈၸၢဝ်းၶိူဝ်း ယဵၼ်းပဵၼ်မိူင်းႁူမ်ႈတုမ်တူႉၵၼ်ၼႆၵေႃႈ မၼ်းလုၵ်ႉတီႈဢင်းၵိတ်ႉမႃးႁုပ်ႈ ၼႃႇ။ ဢင်းၵိတ်ႉၼႆႉ မႃးပူၵ်းၶွင်း မႃးဢုပ်ႇပိူင်ႇ ၵမ်းလိုၼ်းသုတ်း မၼ်းမိူဝ်းၵႂႃႇ ၵူၼ်းၼႂ်းမိူင်းႁဝ်းၽိတ်းၵၼ် ဢင်းၵိတ်ႉၼႆႉ ဢမ်ႇလၢတ်ႈသင်ၸွမ်းႁႂ်ႈၶေႃႈၶဝ်ၼႆ။